ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈႁူၵ်း ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 4 တႆး လွင်ႈမႃး ဝႃႈလႆႈယူႇ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 6 လိူၼ်မၢတ်ႉၶျ် ပီ 2026။ ၼႂ်းပၢင်သၢင်ႈတိုၵ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇၶၢဝ်းတၢင်း ယၢင်ႈၶဝ်ႈၸူးၼိပ်ႉပၢၼ်ႇ။ ၵၢင်ဝၼ်း 1 မူင်း တေႃႇထိုင် 3 မူင်း ဢွင်ႈတီႈထမ်ႈပွင်ႇ ၼႂ်းၵူႈႁႃထမ်ႈ ထမ်ႈပွင်ႇတီႈၼႆႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ႁဝ်းၵေႃႈတေလႆႈဢွၼ်ၵၼ်သိုပ်ႇၶၢဝ်းတၢင်းၵႂႃႇ။ ၵူၺ်းၵႃႈ ဢွၼ်တၢင်းၼႆႉၵေႃႈ ႁဝ်းယင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼႆႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပဵၼ်တၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ၵႃႈႁိုဝ်ႁဝ်းမီးၺၢၼ်ႇတၢင်းႁၼ် တႄႉ ၺၢၼ်ႇတၢင်းဝူၼ်ႉ ၸိုင်ၸႂ်ႁၼ်သၽေႃး တီႈမၼ်းဢမ်ႇႁူႉပိူင်လႄႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႂ်းတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႇပိူင်ႇၽွင်းငမ်း ၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၵေႃႈဝႅပ်ႈ တီႈတႄႉမၼ်းၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ၼိတ်ႉယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇ၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်ၼႆ ၵွပ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယူႇၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းဢၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတူဝ်၊ ဢုပဵၵ်ႉၶႃပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ထမ်းမီးႁၼ်ဢၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ၸင်ႇဝႃႈ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွၵ်ႈႁႃတူၺ်း ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းရုပ်ႈလႄႈၼၢမ်ႇ ႁဝ်းဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ တီႈၵႂၢင်ႈၼႆႉ မၼ်းမီးၶၼ်ႇထႃႇႁႃႈပိူင် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ရုပ်ႈၼႆႉၵေႃႈ ပဵၼ်တူဝ်ႁဝ်းၼႆႉ ႁွင်ႉဝႃႈရုပ်ႈ။ ၸႂ်ႁူႉၼၼ်ႉ ပဵၼ်သင် ဝိၺ်ႇၺၢၼ်ႇ။ ၸႂ်ႁပ်ႉဢဝ် ၸဵပ်းၵႅၼ်ႇတူင်ႉတွတ်ႇ ပဵၼ်သင် ပဵၼ်ဝေႇတၼႃႇ။ ၸႂ်ဢၼ်တွင်းၼၼ်ႉ ပဵၼ်သင် ပဵၼ်သၺ်ႇၺႃႇ။ ၸႂ်တီႈဢၼ်လႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင် ပဵၼ်သင်ႇၶႃႇရ။ ႁွင်ႉဝႃႈ ၶၼ်ႇထႃႇႁႃႈပိူင် တီႈဢၼ်မၼ်းတိတ်းၸပ်းၵပ်းမႃး ၼႂ်းတူဝ်ႁဝ်းၼႆႉ။ ၵေႃႈလႄႈ ပေႃးမႃးယေႃႈၵႅပ်ႈတႄႉတႄႉၼႆႉ ႁႂ်ႈမီးသၢမ်ပိူင်ၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၼႂ်းရုပ်ႈၼႆႉၵေႃႈ ပဵၼ်တူဝ်ၼႆႉ၊ ၼႂ်းဝိၺ်ႇၺၢၼ်ႇ ၵေႃႈ ၸႂ်ႁပ်ႉႁူႉ၊ ၼႂ်းဝေႇတၼႃႇၵေႃႈ ဢၼ်ၸဵပ်းၼၼ်ႉ ႁွင်ႉဝေႇတၼႃႇ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးယေႃႈၵႅပ်ႈမႃး မီးသွင်တူဝ် မီးရုပ်ႈလႄႈၼၢမ်ႇ။ ၵွပ်ႈပိူဝ်ႈၼႂ်းဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၼၢမ်ႇ မၼ်းပဵၼ်ၼၢမ်ႇထၢတ်ႈ ပဵၼ်ၼႃႇမထမ်း။ ဢၼ်တီႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းၼၼ်ႉၼေႃႈ ပဵၼ်ႁိုဝ် မၼ်းလုၵ်ႉတီႈလႂ် ပဵၼ်တီႈလႂ်မႃးၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ သမ်ႉၵႆႉႁေႃးမိူဝ်ႈလႂ်၊ ဢၼ်ႁဝ်းၵႂႃႇဝတ်ႉၵႂႃႇၵျွင်းၼၼ်ႉ ႁဝ်းသမ်ႉၵႆႉလွတ်ႈၵႆႉႁေႃးၸိူင်ႉႁိုဝ်။ ဢၼ်ႁဝ်းၵႆႉဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ လႄႈသင် ၼၼ်ႉၵေႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ဢၼ်ၼႆႉ ႁဝ်းပေႃးႁူႉ ၵပ်းၵၢႆႇလူၺ်ႈလွင်ႈတူဝ်လႄႈၸႂ် ၵပ်းၵၢႆႇလူၺ်ႈလွင်ႈရုပ်ႈလႄႈၼၢမ်ႇ။ ဢၼ်ႁဝ်းဢဝ်ၵႂၢမ်းတႆး ၵႂၢမ်းဢၼ်ႁဝ်းၶဝ်ႈၸႂ်ဝႃႈ တီႈႁဝ်းဝႃႈ တူဝ်လႄႈၸႂ် ၵႂၢမ်းပႃႇလိၼႆႉ ႁွင်ႉဝႃႈ ရုပ်ႈလႄႈၼၢမ်ႇ။ တူဝ်လႄႈၸႂ်ၼႆႉ ၼႃႇမရူႇပင်ႇ တူဝ်လႄႈၸႂ်ၼႆႉ ဢၼိၸ်ႉၸင်ႇ ဢၼိၸ်ႉၸင်ႇၼႆႉ ပွင်ႇဝႃႈ ဢမ်ႇမၼ်ႈၵိုမ်း ဢမ်ႇမိူၼ်ၵဝ်ႇ လႅၵ်ႈလၢႆႈၶၢႆႉမႃး ၵူႈၶိင်ႇၵူႈၶၢဝ်းယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၵေႃႉလႂ်ၵေႃႉၼၼ်ႉၵေႃႈ ထဝ်ႈမႃး ပဵၼ်မႃး ၸမ်တၢႆမႃး ၵူႈၵေႃႉ ဢမ်ႇမိူၼ်ၵဝ်ႇ။ ဢဝ်ဝႃႈ တူဝ်လႄႈၸႂ်ၼႆႉ ၼၢမ်ႇလႄႈရုပ်ႈၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ဢၼိၸ်ႉၸင်ႇၼႆႉ ဢမ်ႇမၼ်ႈၵိုမ်း။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းၼႆၼႆႉ ပဵၼ်ၶယထေႇၵေႃႈလႆႈ ၽယထေႇၼႆၵေႃႈလႆႈ။ မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းဢမ်ႇမီးၽေးၽႆးဢၼ်လႂ် တေမႃးတႅၵ်ႈၼိူင်းလႆႈ တီႈဢၼ်ႁဝ်းလႆႈမႃးယုၵ်ႉၼၢမ်ႇ ဢၼ်ႁဝ်းလႆႈမႃး ပေႃးမၼ်းၽႄႈတိုၼ်းပဵၼ်ၶၼ်ႇထႃႇႁႃႈပိူင် ဢၼ်ႁဝ်းလႆႈမႃးယုၵ်ႉၼၢမ်ႇၼႆႉ ၶၢၼ်ၸႂ်တီႈသုတ်း။ ဢမ်ႇမီးဢၼ်လႂ်ဢႃႈ ဢၼ်တေၶၢၼ်ၸႂ်တႅၵ်ႈၼိူင်း ဢၼ်ႁဝ်းလႆႈမႃးယုၵ်ႉၼၢမ်ႇၼႆႉ။ ဢၼ်လႆႈၶၢမ်ႇၵေႃႈပဵၼ်မၼ်း ဢၼ်လႆႈၸၢမ်ႇၵေႃႈပဵၼ်မၼ်းဢႃႈ။ ရုပ်ႈလႄႈၼၢမ်ႇၼႆႉ တူဝ်လႄႈၸႂ် ၶၼ်ႇထႃႇႁႃႈပိူင်ၼႆႉ ၸွင်ႇဝႃႈ ၶယထေႇၼ ပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇ၊ ဢမ်ႇမီးၽေးၽႆးဢၼ်လႂ် တီႈဢၼ်မၼ်းတေမႃးတႅၵ်ႈၼိူင်းလႆႈ ဢၼ်ႁဝ်းလႆႈမႃးယုၵ်ႉ။ ၵူၺ်းၵႃႈ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ မၼ်းမီးလွင်ႈတၢင်းသၢၼ်ၶတ်းၵၼ်ဝႃႈ ပေႃးမၼ်းမၼ်ႈၵိုမ်းၼႆၵေႃႈ ဢၼ်မၼ်ႈၵိုမ်းၼႆႉမီးဢေႃႈ။ ပဵၼ်ၼိၸ်ႉၸင်ႇ ၼိၸ်ႉၸင်ႇၼႆႉ ပွင်ႇဝႃႈမၼ်ႈၵိုမ်းဝႃႈ ၼၢမ်ႇလႄႈရုပ်ႈၼႆႉ မၼ်ႈၵိုမ်းၼႆႉမီးဢေႃႈၼႆ။ ဢၼ်မီးၼၼ်ႉ ပဵၼ်သင်ၼႃႇၼႆ ပဵၼ်ၼိပ်ႉပၢၼ်ႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ မၼ်ႈၵိုမ်းၼႆႉမီးဢေႃႈ ပဵၼ်ၼိပ်ႉပၢၼ်ႇ။ ၵေႃႈလႄႈ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈႁဝ်းမီးရုပ်ႈလႄႈၼၢမ်ႇ မီးတူဝ်လႄႈၸႂ်လႄႈ ၸင်ႇတေပဵၼ်တုၵ်ႉၶၶၢၼ်ၸႂ် ၽယထေႇၼ ၽယထေႇၼ။ ဢၼ်ႁဝ်းတုၵ်ႉၶၶၢၼ်ၸႂ် ႁိုဝ် ဢၼ်ႁဝ်းလႆႈဝႅၵ်ႇၶိုၼ်ႈဝႅၵ်ႇလူင်းၼႆႉလႄႈ လႆႈၶၢမ်ႇတုၵ်ႉၶၶၢၼ်ၸႂ်လူင် ၼႆႉၼႄႇ လိူဝ်သေဢၼ်ႁဝ်းမီးတူဝ်လႄႈၸႂ် ရုပ်ႈလႄႈၼၢမ်ႇၼႆႉၵေႃႈ ဢမ်ႇမီးဢၼ်တႅၵ်ႈဢဝ်ဝႃႈ ဢၼ်ႁဝ်းႁပ်ႉႁူႉလႆႈဝႃႈ မၼ်းတုၵ်ႉၶၼႃႇ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁၢႆႉ ၸႂ်ဢမ်ႇပျေႃႇမူၼ်ႈသိူဝ်းၼႆႉၼႄႇ ႁွင်ႉဝႃႈတုၵ်ႉၶ။ တုၵ်ႉၶလႄႈ ဢၼ်ႁဝ်းလႆႈႁပ်ႉႁူႉၼႆႉၵေႃႈ ဢမ်ႇမီးဢဝ် လွင်ႈတၢင်းတုၵ်ႉၶ သပ်ႉပတုၵ်ႉၶ တင်းမူတ်းတင်းသဵင်ႈၼႆႉ ဢၼ်ႁဝ်းလႆႈႁပ်ႉႁူႉ လွင်ႈတၢင်းတူဝ်လႄႈၸႂ်ၼႆႉ ဢၼ်ႁွင်ႉႁပ်ႉလွင်ႈတၢင်းတူဝ်လႄႈၸႂ်ၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်း။ ဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈၼိူင်းလႆႈ။ ႁွင်ႉဝႃႈတုၵ်ႉၶ ၼႃႇမရူႇပင်ႇ တုၵ်ႉၶင်ႇ တူဝ်လႄႈၸႂ်ၼႆႉ ပဵၼ်တုၵ်ႉၶဝႃႈ။ ၽယထေႇၼ ၽယထေႇၼ မၼ်းဢမ်ႇမီးဢၼ်လႂ်တႅၵ်ႈၼိူင်းလႆႈယဝ်ႉ လွင်ႈတၢင်းတုၵ်ႉၶတူဝ်လႄႈတုၵ်ႉၶၸႂ်ၼႆႉ။ သုၶင်ႇ ဝတ ၼိပ်ႉပႃႇၼင်ႇ သင်ဝႃႈမၼ်းမီးလွင်ႈတၢင်းတုၵ်ႉၶသေတႃႉၼႆၵေႃႈ မၼ်းမီးလွင်ႈတၢင်းသၢၼ်ၶတ်းၵၼ်ယူႇ။ ဢၼ်သုၶၼႆႉမီးဢေႃႈ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ။ သုၶင်ႇ ဢၼ်ဝႃႈၼၼ်ႉ သုၶၼႆႉမီးဢေႃႈ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉ တီႈတႄႉမၼ်းဢမ်ႇၸႂ်ႈၶွင်ႁဝ်း ဢမ်ႇဢုပ်ႉပိူင်ႇလႆႈဝႃႈ။ ဢုပ်ႉပိူင်ႇလႆႈ ဢမ်ႇလႆႈႁႃႉၼႆၵေႃႈ ႁဝ်းၵေႃႈဝူၼ်ႉၸဵၼ်းၸႃးတူၺ်းလီလီ။ တီႈတႄႉ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆႉၵေႃႈ ႁႂ်ႈႁဝ်းႁူႉႁၼ်သၽေႃးပိူင်တႄႉၵူၺ်းၼင်ႇၵဝ်ႇ ဢမ်ႇၸႂ်ႈလူဝ်ႇၵႂႃႇၶတ်းမၼ်း။ ဢေႃႈ မၼ်းမၼ်ႈၵိုမ်းတႄႉလူး၊ ဢေႃႈ ပဵၼ်တုၵ်ႉၶၶၢၼ်ၸႂ်တႄႉလူး၊ ဢုပ်ႉပိူင်ႇလႆႈတႄႉလူးၼႆ။ ဢဝ်ဝႃႈ တူဝ်လႄႈၸႂ်ၼႆႉ ပဵၼ်ဢၼတ်ႉတ ၼႃႇမရူႇပင်ႇ ဢၼတ်ႉတ။ ဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လၼ်ႇတူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ။ ၼႆႉႁွင်ႉဝႃႈ ဢၼ်ဝႃႈ ဢသႃႇၼၼ်ႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ဝႃႈ။ သႃႇရင်ႇၼႆဝႃႈ သႃႇရင်ႇၼႆႉ ဢၼ်မီးလွၼ်ႉၵႅၼ်ႇမႆႈမီးဢေႃႈ မၼ်းသမ်ႉသၢၼ်ၶတ်းၵၼ်ဝႃႈၵၼ်ၼႆ။ ဢၼ်မီးလွၼ်ႉၵေႃႈသမ်ႉမီးယူႇၼင်ႇၵဝ်ႇ၊ ဢၼ်မီးလွၼ်ႉမီးၵႅၼ်ႇ ဢၼ်မီးၵႅၼ်ႇမီးသၢၼ် ဢၼ်မီးဢၵျွင်းဢၵျူဝ်းၼႆႉမီးဢေႃႈၼႆ။ လွၼ်ႉၵႅၼ်ႇဢၼ်ဝႃႈၼႆႉ မၼ်းမီး လွၼ်ႉၵႅၼ်ႇသေတႃႉၵေႃႈ ဢၼ်လွၼ်ႉၵႅၼ်ႇ ဢၼ်မၼ်းမီးလွၼ်ႉမီးၵႅၼ်ႇၼႆႉမီးဢေႃႈၼႆ။ သႃႇရင်ႇၼႆႉ ဝတ်ႉတၼိပ်ႉပႃႇၼင်ႇ တီႈဝူတ်ႉတုၵ်ႉၶသင်ႇသရႃႇ ဝူတ်ႉတုၵ်ႉၶၶၢၼ်ၸႂ် လပ်းသုတ်းသဵင်ႈၵဵင်ႈႁၢႆၵႂႃႇ ဝတ်ႉတ တီႈသင်ႇၶႃႇၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ မၼ်းၸင်ႇတေႁွတ်ႈၸွတ်ႇထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇ။ သႃႇရင်ႇ ဝတ်ႉတၼိပ်ႉပႃႇၼင်ႇ ပေႃးႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉၵေႃႈ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ႁွတ်ႈၵႂႃႇထိုင်တီႈပဵၼ်ဢမတထၢတ်ႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၼိပ်ႉပၢၼ်ႇၼႆႉပဵၼ်ၼၼ်။ ၼိပ်ႉပၢၼ်ႇၼႆႉမၼ်းမၼ်ႈၵိုမ်း၊ ၼိပ်ႉပၢၼ်ႇၼႆႉပဵၼ်သၼ်ႇတိသုၶ၊ ၼိပ်ႉပၢၼ်ႇၼႆႉပဵၼ်ဢမတထၢတ်ႈ။ ဢႄႇ ၵွပ်ႈပိူဝ်ႈၼၼ် ပေႃးႁဝ်းယင်းတိုၵ်ႉလႆႈတူဝ်ဢၼ်ဢမ်ႇမၼ်ႈၵိုမ်းယူႇ မၼ်းၵေႃႈတိုၼ်းတေတုၵ်ႉၶယူႇ၊ မၼ်းတိုၼ်းတေပဵၼ်သၽေႃးဢၼတ်ႉတယူႇ။ တိုၼ်းဢမ်ႇဢုပ်ႉပိူင်ႇၽွင်းငမ်းလႆႈ၊ ဢမ်ႇၸၢင်ႈၵႂႃႇၸီႉၵႂႃႇသင်၊ ဢမ်ႇၸၢင်ႈၵႂႃႇမိူၼ်ၼင်ႇဢၼ်ႁဝ်းၶႂ်ႈပဵၼ်ၶႂ်ႈမီးၼၼ်ႉ တိုၼ်းဢမ်ႇႁဵတ်းလႆႈလႃးလႃးၼၼ်ႉၼႃႇ။ ၵွပ်ႈၼၼ်လႄႈ ပေႃးႁဝ်းၶႂ်ႈႁူႉၸၵ်းလွင်ႈတၢင်း ၼိၸ်ႉၸၼၼ်ႉၼႆၵေႃႈ ႁဝ်းလူဝ်ႇႁူႉၸၵ်းဢၼိၸ်ႉၸ။ ပေႃးၶႂ်ႈႁူႉလွင်ႈတၢင်းတုၵ်ႉၶၼၼ်ႉ ၶႂ်ႈႁူႉ ၶႂ်ႈလႆႈသုၶၼၼ်ႉၼႆၵေႃႈ လူဝ်ႇႁူႉၸၵ်းတုၵ်ႉၶ။ ပေႃးဝႃႈၶႂ်ႈလႆႈဢမတထၢတ်ႈၼၼ်ႉၼႆၵေႃႈ လူဝ်ႇႁူႉၸၵ်းဢၼတ်ႉတ။ ၵွပ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ တီႈဢၼ်ႁဝ်းဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ႁဝ်းပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈဢၼ်မၼ်ႈမၼ်ႈၵိုမ်းၵိုမ်း မၼ်ႈမၼ်ႈ တိုၼ်းမၼ်ႈၵိုမ်းႁႅၼ်ႇၼႆ ၸိူဝ်းလွင်ႈ ၵူၺ်းၵႃႈ ပေႃးႁဝ်းယၵ်ႉယၵ်ႉယၵ်ႉဝူၼ်ႉတူၺ်း ၼႂ်းတူဝ်ၼႂ်းၸႂ် ၼႂ်းၸဵပ်းၼႂ်းသႅပ်ႇ ၼႂ်းမႆႈၼႂ်းၵႅၼ်ႇၼၼ်ႉ ပေႃးတူၺ်းႁိုင်ပဵၼ်ႁိုင် တူၺ်းၼမ်ပဵၼ်ၼမ် ယိူၼ်ႉဢဝ်ယိူၼ်ႉဢဝ် ဢမ်ႇၽိုၼ်ႉၼိုင်တူင်ႉ ဢမ်ႇၶၢႆႉဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းၼႆၸိုင် ဢၼ်ၸဵပ်းၼႆႉ မၼ်းတေႁၢႆ တုၵ်ႉၶၼႆႉ မၼ်းတေႁၢႆပႅတ်ႈ။ ဢမ်ႇႁၢႆၼမ်ၵေႃႈ ႁၢႆၵႄႇ၊ မၢင်ပွၵ်ႈၵေႃႈ ႁၢႆဢိတ်းႁၢႆဢွတ်းၵႂႃႇ တေႃႇတေမဝ်တူဝ်မဝ်ၸႂ်မႃး။ မၢင်ပွၵ်ႈၵေႃႈ ပေႃးႁဝ်းဝၢင်းတၢင်းၼွၵ်ႈလႆႈၼမ်ၼႆၵေႃႈ မၼ်းႁၢႆပႅတ်ႈသဵင်ႈသဵင်ႈ။ ၸႂ်ၼႆႉၵေႃႈပဝ်ႇ ၸႂ်ၼႆႉၵေႃႈယဵၼ်ၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း ၵတ်းၵတ်းယဵၼ်ယဵၼ် ဢမ်ႇမီးလွင်ႈတၢင်းသုၵ်ႉသၵ်ႉ ဢမ်ႇမီးလွင်ႈတၢင်းမႆႈၸႂ်သင်။ ပေႃးႁၼ်သၽႃႇဝ တီႈဢၼ်မၼ်းပဵၼ်လူႉ တီႈဝႃႈဝေႇတၼႃႇလူႉၵႂႃႇယဝ်ႉၼႆၸိုင် လႆႈဝႃႈယဝ်ႉ ႁမ်ႉပႆႇယဝ်ႉတိူဝ်ႉၼင်ႇၵဝ်ႇ။ ပေႃးတိုၵ်ႉဝေႇတၼႃႇလူႉၼႆႉ မၼ်းပႆႇသုတ်းတိူဝ်ႉ တိုၵ်ႉပဵၼ်ဢၼိၸ်ႉၸသၽေႃးၵူၺ်း။ ၵွပ်ႈၼၼ်ၼႃႇ ပေႃးဢၼတ်ႉတႁဵတ်းၵၢၼ်ၼႆႉ ဢၼိၸ်ႉၸၼႆႉ ၵမ်းၵေႃႈၵိူတ်ႇၵမ်းလဵဝ်၊ သၽႃႇဝပဵၼ်လူႉၼႆႉ ၵမ်းၵေႃႈလူႉၵမ်းလဵဝ်။ ၵေႃႈၼႆ ပေႃးႁၼ်သၽႃႇဝတီႈပဵၼ်လူႉ မၼ်းလူႉၵႂႃႇယဝ်ႉၼႆၸိုင်ၼႆႉ မၼ်းတေမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ၵိူတ်ႇၶိုၼ်ႈမႃး။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၼႆႉ မၼ်းတေၵိူတ်ႇၶိုၼ်ႈ။ ဢၼ်ႁဝ်းယုမ်ႇယမ် ယုမ်ႇၽိတ်းယုမ်ႇပိူင်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်ၼႆႉ ဢေႃႈ တီႈတႄႉၼႆႉ ဢမ်ႇၸႂ်ႈတႄႉလူးၼႆႉ၊ ၸဵပ်းဢၼ်ဝႃႈၼႆႉ တူၺ်းၵႂႃႇတူၺ်းမႃးၵေႃႈ ႁၢႆယူႇလူးၼႆႉ သုတ်းယူႇလူးၼႆႉ၊ တုၵ်ႉၶၼႆႉၵေႃႈ ပေႃးဢူတ်းဢဝ်ယိူၼ်ႉဢဝ်ၼႆၵေႃႈ သမ်ႉႁၢႆယူႇၼင်ႇၵဝ်ႇလူးၼႆႉၼႆႉ မၼ်းႁၼ်ထိုင်သၽႃႇဝဢၼိၸ်ႉၸ။ ပေႃးမၼ်းႁၼ်ဢၼိၸ်ႉၸယဝ်ႉၼႆၵေႃႈ ၵူၺ်းၵႃႈ မၼ်းၵႂႃႇယဝ်ႉတီႈၼၼ်ႈၵူၺ်းၼင်ႇၵဝ်ႇ၊ ဢမ်ႇပႆႇႁူႉၸၵ်းတုၵ်ႉၶလႄႈဢၼတ်ႉတတိူဝ်ႉ။ ၵေႃႈၼႆ ပေႃးမၼ်းမႃးတီႈၸဵပ်းၼၼ်ႉၼႃႇ ပေႃးဝႃႈ ဝိၼ်ႇတၢင်းဢွၵ်ႇၸဵပ်း ဝိၼ်ႇတၢင်းႁွင်ႇၸဵပ်း ၸဵပ်းတူဝ်ၸဵပ်းၸႂ် ယဝ်ႉၵေႃႈ ၸဵပ်းၵႂႃႇသဵင်ႈသဵင်ႈ၊ ဝိၼ်ႇတၢင်းလႂ်ၵေႃႈ မိူၼ်ၼင်ႇၸဵပ်းၵႂႃႇသဵင်ႈသဵင်ႈ။ မိူဝ်ႈႁဝ်းယင်းတိုၵ်ႉႁၼ်တူဝ်ၼႆႉ ယင်းပႆႇၶဝ်ႈထိုင်ၸႂ်ၼႃႇ၊ မိူဝ်ႈတိုၵ်ႉႁၼ်ၸႂ် ယင်းပႆႇၶဝ်ႈထိုင်ၸဵပ်းတိူဝ်ႉ။ ပေႃးႁၼ်ၸဵပ်းမႃးၼႆ တူဝ်ၵေႃႈမႃးတီႈၼၼ်ႈ ၸႂ်ၵေႃႈမႃးတီႈၼၼ်ႈ၊ ဢၼုလေႃးမၺၢၼ်ႇၼႆႉ ၵိူတ်ႇၶိုၼ်ႈတီႈၼၼ်ႈ။ ၵေႃႈၼႆ ပေႃးႁဝ်းယိူၼ်ႉၸဵပ်း ဢူတ်းၸဵပ်း ထႅင်ႈၵမ်းၼိုင်ႈယဝ်ႉၼႆၵေႃႈ ၸဵပ်းၼႆႉလူႉပႅတ်ႈၼႆႉ၊ တုၵ်ႉၶၶၢၼ်ၸႂ်ၼႆႉ ႁၢႆပႅတ်ႈၼႆ ၸိူင်ႉၼႆ။ ဢေႃႈ တုၵ်ႉၶဢၼ်ဝႃႈၼႆႉ ၸႂ်ႈတႄႉ မၢၼ်ႇတႄႉ ၸိုဝ်ႈတႄႉ တင်ႈတႄႇၼႂ်းႁူဝ်ၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်သိူဝ်းၸႂ်ယႃႇသႃႇၸႂ်ၼႆႉ ပေႃးဢမ်ႇမီး ပေႃးပဵၼ်ၵၢၼ်တုၵ်ႉၶလွၼ်ႉလွၼ်ႉ၊ ပဵၼ်ၵၢၼ်လွင်ႈတၢင်းၶီၸႂ်မွင်ၸႂ်လွၼ်ႉလွၼ်ႉ၊ ပဵၼ်တွင်းဢၼ်လွင်ႈမီးလွင်ႈတၢင်းယၢပ်ႇယၢပ်ႇၽိုတ်ႇၽိုတ်ႇလွၼ်ႉလွၼ်ႉၼေႃႈ။ မီးတုၵ်ႉၶၵူၺ်းလူး တီႈဢၼ်မၼ်းၵိူတ်ႇၶိုၼ်ႈယူႇၼႆႉ၊ မီးတုၵ်ႉၶၵူၺ်းလူး တီႈဢၼ်မၼ်းတင်ႈယူႇၼႆႉ၊ မီးတုၵ်ႉၶၵူၺ်းလူး တီႈဢၼ်မၼ်းလူႉၵႂႃႇ။ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်လူး။ ႁဝ်းၵုမ်ႇၵႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉလွင်ႈတႂ်ႈလွင်ႈၼိူဝ် ၵမ်းလိုၼ်းသုတ်းမႃးၵေႃႈ ဢဝ်မႃးပဵၼ်လွင်ႈတၢင်းၶမ်ၸႂ် ၼၼ်ႉၼႃႇ။ ဝူၼ်ႉသင်ၵေႃႈ ပဵၼ်တုၵ်ႉၶဝႆႉ၊ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးလွင်ႈတၢင်းသိူဝ်းၸႂ်သင်၊ ပဵၼ်ၵႃႈတုၵ်ႉၶသဵင်ႈသဵင်ႈ။ တင်ႈတႄႇဢၼ်ႁူႉၵႂၢမ်းမႃး တေႃႇထိုင်တၢႆၵေႃႈ မိူၼ်ၼၼ်ၼႃႇ။ သင်ဝႃႈ ပွင်ႇၸႅင်ႈလႅင်းၸႂ် ၸိူင်ႉၼၼ်ယဝ်ႉၼႆၸိုင် တီႈဢၼ်မၼ်းၸဵပ်းယူႇ တီႈတုၵ်ႉၶ တီႈမၼ်းပဵၼ်ယူႇၼၼ်ႉ ပေႃးမၼ်းႁၼ်ၼမ်ပဵၼ်ၼမ်မႃးယဝ်ႉၼၼ်ႉ သင်ႇဝေႇၵတြႃးၼႆႉ မၼ်းတေၵိူတ်ႇၶိုၼ်ႈမႃး တီႈဢၼ်တုၵ်ႉၶတူဝ်ၼႆႉ။ ပေႃးဝႃႈ သင်ႇဝေႇၵတြႃး ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ၵွပ်ႈပိူဝ်ႈထမ်းမီးၼႆႉ မၼ်းႁၼ်ၵိူတ်ႇၶိုၼ်ႈမႃးယဝ်ႉၼႆလႄႈ ထမ်းမီးႁၼ် ႁၼ်သင်လႃႇ ႁၼ်တုၵ်ႉၶၼႆႉ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း ၵေႃႉၼၼ်ႉႁၼ်တြႃးဝႃႈ။ ၵေႃႉလႂ်ႁၼ်ၸဵပ်းၼမ်ၼမ် ၵေႃႉၼၼ်ႉတေလႆႈႁၼ်တြႃးၼမ်ၼမ်ဝႃႈ။ ၸဵပ်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်း မူၼ်းမႃးပဵၼ်ႁၢင်ႈၼႆႉ လိူဝ်သေၸဵပ်း လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်တႄႉလူးၼႆ။ ႁဝ်းၵုမ်ႇၵႃႈပၢႆႈသိုဝ်ႉၵေႃႈ ၵမ်းလိုၼ်းသုတ်းၼႆႉ ဢမ်ႇပၢႆႈပူၼ်ႉလႆႈလႃးလႃးလူးၼႆ။ ဢၼ်ပိူၼ်ႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ဢၼ်ပိူၼ်ႈပဵၼ်လေႇၽႅတ်ႉ တီႈပိူၼ်ႈတၢႆၽဝ်လႄႈသင် ပိူၼ်ႈဢမ်ႇၸၢင်ႈလၢတ်ႈၸၢင်ႈဢုပ်ႇ ဢေႃႈ ပဵၼ်တုၵ်ႉၶၶၢၼ်ၸႂ် ၶႂ်ႈၶီႈၶႂ်ႈယဵဝ်ႈၵေႃႈ ဢမ်ႇၸၢင်ႈၶီႈႁင်းၵူၺ်း။ မၢင်ပွၵ်ႈ ပေႃးတေၵႂႃႇ ပေႃးလၼ်ႇဢွၵ်ႇ ႁဝ်းၵေႃႈႁၼ်မႃးတႂ်ႈတႃယဝ်ႉ။ ၵဝ်ၵေႃႈ တေပဵၼ်ၸိူင်ႉၼႆ ဝၼ်းၼိုင်ႈၸဝ်ႉၸဝ်ႉလူးၼႆ ဢမ်ႇယွတ်ႈ ဢမ်ႇလွတ်ႈ ဢမ်ႇလၢတ်ႈ ဢမ်ႇယႃႇလႆႈလူးၼႆ။ သင်ဝႃႈ ၵဝ်ဢမ်ႇမေႃဝႆႉဝၢင်းၸႂ်ၼႆၸိုင် ၵဝ်တေၵႂႃႇၼႄတၢင်းၽိတ်းပိူၼ်ႈၼႆတႄႉ ပဵၼ်လွင်ႈတၢင်းၸႂ် တေႃးသ မေႃးႁ မႃႇၼ တိတ်ႉထိယဝ်ႉၼႆၸိုင် တၢင်းၵႂႃႇၵဝ်ၼႆႉ မၼ်းတေလူင်းတၢင်းတႂ်ႈယဝ်ႉ ဢွၼ်ၶိုၼ်ႈတၢင်းၼိူဝ်ယဝ်ႉ။ ၵဝ်ၵူဝ်လႆႈပဵၼ်ၼႃႇ မိူၼ်ၼႆၼႆႉ။ ၵွပ်ႈၼၼ်လႄႈ ၵဝ်လူဝ်ႇမႃးၽိုၵ်းဝႆႉ တုၵ်ႉၶၼႆႉ ၼမ်ၼမ်၊ ၸဵပ်းၼႆႉ ႁႂ်ႈၽိုၵ်းဝႆႉၼမ်ၼမ်၊ ႁႂ်ႈႁဵၼ်းႁူႉယူႇၸွမ်းမၼ်းလႆႈလီလီ။ တႃႇႁဝ်းတေမေႃဝႆႉဝၢင်းၸႂ်လႄႈ တႅပ်းတတ်းသိၼ်ၸႂ်ဝႃႈ မၼ်းပဵၼ်ႁိုဝ် မီးႁိုဝ် မီးယူႇႁိုဝ်သေတႃႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး၊ ဢမ်ႇဢုပ်ႉပိူင်ႇလႆႈလူးၼႆ ႁႂ်ႈႁဝ်းပေႃးသႂ်ႇဢူၵ်းသႂ်ႇၸႂ် ၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆၵေႃႈ မၼ်းပဵၼ်ႁိုဝ် မီးႁိုဝ်မႃးၼႆၵေႃႈ မၼ်းဢမ်ႇလွတ်ႈဢမ်ႇယႃႇလႆႈလႃးလႃးၼႆၵေႃႈ မၼ်းၵေႃႈမေႃဝႆႉဝၢင်းၸႂ်မႃး၊ ဢမ်ႇၸၢင်ႈၵႂႃႇၼႄး ဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်။ ပေႃးပဵၼ်ၼၼ်ၵေႃႈ မၼ်းၵေႃႈယူႇၸွမ်းသၽႃႇဝတြႃးပႅတ်ႈၼႆၵေႃႈ လွင်ႈတၢင်းၵႂႃႇတၢင်းပႆမၼ်း လွင်ႈတၢင်းတႃႇတေၵႂႃႇၽဝၸၢတ်ႈၼႃႈၼၼ်ႉၼႆၵေႃႈ လႆႈဝႃႈပဵၼ်တီႈဢၼ်ႁၢၼ်ႉၸႂ်ၼႃႇယဝ်ႉ။ ၼၼ်ႉၼႃႇ မိူၼ်ၼၼ်ၼႆၵေႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်မိူဝ်ႈလဵဝ်ၼႆႉၼႆၵေႃႈ ႁဝ်းလူဝ်ႇၽိုၵ်းဝႆႉ။ ႁဝ်းဝႃႈ ထဝ်ႈမႃးၵွႆႈၽိုၵ်းၼႆ ပဵၼ်မႃးၵွႆႈၽိုၵ်း မၼ်းတၢၼ်းၼမ် ၸၢင်ႈႁဵတ်းၸိူင်ႉႁိုဝ်။ ပေႃးႁဝ်းဢမ်ႇမႃးၽိုၵ်းႁဵၼ်းႁူႉဝႆႉ ယင်းတိုၵ်ႉ ဢၼ်ႁဝ်းယင်းတိုၵ်ႉၵႂႃႇလႆႈပႆလႆႈ ဝၼ်းၸဝ်ႉၸဝ်ႉမႃး ပေႃးႁဝ်းပဵၼ်မႃးတႄႉ ဢမ်ႇၸၢင်ႈပိုင်ႈဢိင်သင်တႄႉ၊ ပိုင်ႈဢိင်လုၵ်ႈဢိင်လၢၼ်ၵေႃႈဢမ်ႇလႆႈ၊ ပိုင်ႈဢိင်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈဢမ်ႇလႆႈ၊ ပိုင်ႈဢိင်သင်ၵေႃႈ မၼ်းႁၢႆလႆႈ။ ပေႃးမၼ်းပဵၼ်ယဝ်ႉၼႆ ႁၢႆယၢပ်ႇ။ လိူဝ်သေတူဝ်လႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆ တေလႆႈပိုင်ႈဢိင်လိူဝ်သေတြႃး။ ပေႃးဢမ်ႇဢဝ်တြႃးၶဝ်ႈဢူၵ်းၶဝ်ႈၸႂ်ၵေႃႈ မၼ်းၸၢင်ႈၵႂႃႇပိုင်ႈဢိင်သင်လႆႈတႄႉ။ လိူဝ်သေလူဝ်ႇဢဝ်တြႃးၶဝ်ႈၼႂ်းဢူၵ်းၼႂ်းၸႂ် သၢင်ႈၶဝ်ႈၼႂ်းဢူၵ်းၼႂ်းၸႂ်ၵူၺ်းၼင်ႇၵဝ်ႇ။ တြႃးသမ်ႉပဵၼ်သင်လႃႇ၊ မၼ်းၸဵပ်း မၼ်းပေႃႇ မၼ်းၵႅၼ်ႇမႃးတီႈလႂ်၊ ၸဵပ်းတူဝ်ၵေႃႈလီ ၸဵပ်းၸႂ်ၵေႃႈလီ ၸဵပ်းတင်းမူတ်းတင်းသဵင်ႈၵႂႃႇၼၼ်ႉၵေႃႈလီ၊ ဢမ်ႇၸၢင်ႈၵႂႃႇၼႄးၽႂ် ဢမ်ႇၸၢင်ႈၵႂႃႇသႄႉၽႂ်။ လိူဝ်သေတူဝ်ၸဝ်ႈၵဝ်ႇ တေလႆႈမေႃဝႆႉဝၢင်းၸႂ်တူဝ်ၸဝ်ႈၵဝ်ႇၵူၺ်း။ ၸဵပ်းမႃးတီႈလႂ်ၵေႃႈ သိတ်ႉတိ ဢမ်ႇၸႂ်ႈၶွင်ၵဝ်လူး၊ ၵဝ်သမ်ႉလီၵႂႃႇမႆႈၸႂ် ၵဝ်သမ်ႉလီၵႂႃႇတုၵ်ႉၶၸႂ် ယွၼ်ႉမၼ်းသင်လႃႇ။ ယႃၵေႃႈပေႃးတိူၵ်ႈယဝ်ႉဢႃႈ၊ ႁဵတ်းၸိူင်ႉၵေႃႈပေႃးတိူၵ်ႈယဝ်ႉလူး၊ မၼ်းၵေႃႈယင်းတိုၵ်ႉမိူၼ်ၵဝ်ႇလႄႈ။ ၵွပ်ႈၼၼ်လႄႈ ၵဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်ယဝ်ႉဢႃႈ၊ ၵဝ်လူႇပၼ်ၽြႃး တြႃး သင်ႇၶႃႇယဝ်ႉဢႃႈ၊ ဢမ်ႇၵပ်းၵၢႆႇသင်ၵဝ်ယဝ်ႉ။ တၢႆၵေႃႈတိူင်းမၼ်း ၶႂ်ႈပဵၼ်ႁိုဝ်ၵေႃႈတိူင်းမၼ်းဢႃႈ။ ပေႃးႁဝ်းမႃးၵႆႉၽိုၵ်းၽိုၵ်းဝႆႉယူႇတိၵ်းတိၵ်းၼႆ ဝၼ်းၼိုင်ႈၸဝ်ႉၸဝ်ႉမႃးၼႆ ပေႃးႁဝ်းပဵၼ်မႃးၼႆၵေႃႈ ၵေႃႈလႆႈဝႃႈ ႁဝ်းၵေႃႈမေႃဢဝ်မႃးၸႂ်ႉယႃႈယႃၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈယႃႈယႃဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ယႃႈယႃဢမ်ႇတၢႆ။ ပေႃးလႆႈၵိၼ်ၵႂႃႇယဝ်ႉ ပေႃးလႆႈယဝ်ႉၼႆၵေႃႈ မၼ်းတေဢမ်ႇတၢႆဢႃႈ။ တၢႆၵေႃႈဢမ်ႇပူၼ်ႉၼႂ်းၸဵတ်းပွၵ်ႈဢႃႈ။ ပေႃးပဵၼ်မဵဝ်းသႅင် မဵဝ်းဢၼ်သႅင်ယတၼႃႇၼႆၵေႃႈ ပဵၼ်ယတၼႃႇၵႅဝ်ႈမျၢတ်ႈသၢမ်ပိူင်ဢႃႈ။ ဢၼ်ႁဝ်းလႆႈမႃးႁႃယူႇ သွၵ်ႈယူႇမိူဝ်ႈလဵဝ်ၼႆႉ ပဵၼ်ၵႅဝ်ႈယတၼႃႇ တီႈဢၼ်ပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ် ပိူၼ်ႈဢမ်ႇၸၢင်ႈယႃႉၸၢင်ႈၵဝ်း ဢမ်ႇၸၢင်ႈပၼ်ၽႂ်လႆႈ ယူႇၼႂ်းတူဝ်ၽႂ်လႄႈၸႂ်မၼ်း။ ဢၼ်ၼႆႉ မဵဝ်းပဵၼ်ၶွင်ဢၼ်ဢုတ်ႉၸႃႇယတၼႃႇၵေႃႈ ပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ်ၸၢင်ႈဢဝ်။ မဵဝ်းပဵၼ်ယႃႈယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆ။ လႆႈဝႃႈ ၼႂ်းလေႃးၵလူင်ၼႆႉ ၵေႃႉလႂ်ၵေႃႈ ပိူၼ်ႈဢွၼ်ၵၼ်ႁႃ။ ၵူၼ်းႁဝ်းမၢၵ်ႈမီးလီပဵၼ် မီးငိုၼ်းမီးၶမ်း မီးဢႃႇၼႃႇၵေႃႈ ၶႂ်ႈလႆႈၵၼ်ၵူႈၵေႃႉဢႃႈ ယႃႈယႃဢမ်ႇတၢႆၼႆႉ။ ၵူၺ်းၵႃႈ ႁႃၸိူင်ႉၵေႃႈ မၼ်းဢမ်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈမဵဝ်းမၼ်းၼေႃႈ။ ႁႃၼႂ်းလေႃးၵၼႆႉ ပေႃးဢမ်ႇမႃးႁႃၼႂ်းလေႃးၵုတ်ႉတရႃႇၼႆႉ ၵွပ်ႈပိူဝ်ႈၼၼ် ႁဝ်းမႃးႁႃယူႇ ႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ၼၼ်ၼင်ႇၵဝ်ႇ။ ၵွပ်ႈၼၼ်လႄႈ ပေႃးၶႂ်ႈထိုင်တီႈသုၶၵေႃႈ လူဝ်ႇလႆႈႁဵၼ်းႁူႉယူႇၸွမ်းတုၵ်ႉၶၼမ်ၼမ် ထိုင်တီႈပူၼ်ႉလႆႈ။ ပေႃးႁဝ်းၶၢမ်ႇတုၵ်ႉၶၼမ်ၼမ် ၶၢမ်ႇၸဵပ်းၼမ်ၼမ် ႁွင်ႉႁပ်ႉဢဝ်ၸဵပ်းၼမ်ၼမ်ၼႆၵေႃႈ မၼ်းတေသုတ်းဢႃႈ။ ဢၼ်မၼ်းသုတ်းၼႆႉ ႁဝ်းဢမ်ႇႁပ်ႉဢႃႈ။ မိူၼ်ၼင်ႇၾူၼ်တီႈမၼ်းႁႃႇလူင်းၶိုၼ်ႈ ႁႃႇလူင်းမႃးယဝ်ႉ ႁဝ်းဢမ်ႇယွမ်းဢဝ်ၵွၵ်းႁဝ်းတုင်းဢႃႈ၊ ဢဝ်ၵွၵ်းႁဝ်းပၢႆႈတီႈတီႈဢႃႈ။ မေႃႈၼႆႉ မၼ်းမီးသီႇမေႃႈၼႃႇ။ ၼိုင်ႈ မေႃႈလီသွင်မေႃႈ၊ သွင် မေႃႈဢမ်ႇလီ။ မေႃႈလီၼႆႉ မီးယူႇသၢမ်မေႃႈ၊ မေႃႈဢမ်ႇလီ မီးၼိုင်ႈမေႃႈ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မေႃႈၼမ်ႉ ဢၼ်တုင်းၼမ်ႉၼႆႉ လီယူႇ၊ ၵူၺ်းၵႃႈ ၼမ်ႉမၼ်းသမ်ႉတဵမ်ဝႃႈ၊ ဢဝ်ပၢၵ်ႇမၼ်းငၢႆဝႆႉတၢင်းၼိူဝ်ဝႃႈ။ ၾူၼ်ၼႆႉယမ်းယူႇ၊ ၼမ်ႉၼႆႉတူၵ်းတူၵ်းလူင်းမႃးယူႇ၊ ၵူၺ်းၵႃႈ ဢၼ်ၵဝ်ႇဢမ်ႇပႆႇထွၵ်ႇဢွၵ်ႇလႄႈ ဢၼ်မႂ်ႇၵေႃႈ ဢမ်ႇၸၢင်ႈၶဝ်ႈဢႃႈ။ တီႈလီမၼ်းတဵမ်ဢႃႈၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ။ ၵေႃႈၼႆ မေႃႈထၢင်ႇလုၵ်ႈၼၼ်ႉ သမ်ႉလီယူႇ၊ ၵူၺ်းၵႃႈ သမ်ႉဢဝ်ပၢၵ်ႇမၼ်းငူပ်ႉဝႆႉဝႃႈ။ ၾူၼ်တူၵ်းသႂ်ႇမႃးၵိူဝ်ၵေႃႈ မၼ်းၵေႃႈဢမ်ႇၶဝ်ႈဢႃႈ။ ၵွပ်ႈပိူဝ်ႈမၼ်းဢဝ်ပၢၵ်ႇမၼ်းငူပ်ႉဝႆႉလႄႈ ၼမ်ႉၵေႃႈဢမ်ႇၸၢင်ႈၸိုမ်းၶဝ်ႈလႆႈ။ မေႃႈလုၵ်ႈၼိုင်ႈၼၼ်ႉၼႆႉ သမ်ႉပဵၼ်မေႃႈၵူၼ်ႈပွင်ႇဝႃႈ၊ ပၢၵ်ႇတႄႉငၢႆၶိုၼ်ႈယူႇ၊ ၵူၺ်းၵႃႈ ၵူၼ်ႈမၼ်းပွင်ႇဝႃႈ။ သႂ်ႇၵိူဝ်ၵေႃႈတိူၵ်ႈဢႃႈ၊ မၼ်းၸိုမ်းလူင်း ၸိုမ်းလူင်းတိၵ်းတိၵ်းဢႃႈ၊ ၶဝ်ႈတႄႉၶဝ်ႈယူႇ ႁူႉတႄႉႁူႉ ထွမ်ႇတႄႉထွမ်ႇယူႇ၊ ပေႃးထွမ်ႇယဝ်ႉၵေႃႈယဝ်ႉၵႂႃႇ၊ ဢမ်ႇၶဝ်ႈဢူၵ်းၶဝ်ႈၸႂ်။ ဢမ်ႇဢဝ်မႃးဝူၼ်ႉထတ်းသၢင်လႄႈ ဢမ်ႇမႃးၸၢင်ႈတိုဝ်းၵမ်ၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ မေႃႈၵူၼ်ႈပွင်ႇဝႃႈၼၼ်။ ၵေႃႈၼႆ မေႃႈလီယူႇ၊ ၵူၺ်းၵႃႈ ႁိုင်ႁိုင်မၼ်းတူၵ်း မိူၼ်ၼင်ႇၼမ်ႉတီႈထမ်ႈၼႆႉ မၼ်းယွတ်ႇမႃးမိၵ်ႈၼိုင်ႈ၊ ႁိုင်ႁိုင် 4-5 မိၼိတ်ႉ မိၵ်ႈၼိုင်ႈ။ ႁဝ်းဝႃႈ 1 ဝၼ်းၼႆႉ မီး 24 ၸူဝ်ႈမူင်းၼႆႉ ၵွႆးၵွႆးၵွႆး မၼ်းၵေႃႈ ၵွႆးၵွႆးႁႃတဵမ်လွႆးလွႆး။ ဢၼ်ၼႆႉၵေႃႈ ၸွင်ႇဝႃႈ ႁဝ်းထွမ်ႇတြႃးၼႆႉၼႆၵေႃႈ ႁဝ်းၵေႃႈထွမ်ႇၶဝ်ႈၸႂ်လီလီ၊ ဢၼ်ဢဝ်တႄႉ ဢမ်ႇလူဝ်ႇဢဝ်ၼမ်၊ ဢဝ်ဢိတ်းဢိတ်း၊ ဢဝ်တီႈဢၼ်မၼ်းယမ်ယမ်၊ ယဝ်ႉၵေႃႈ တေလႆႈႁဵတ်းၼမ်ၼမ်ၵူၺ်း။ ၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ မေႃႈလုၵ်ႈၼႆႉ တေတဵမ်ၼင်ႇၵဝ်ႇ။ ၼႆႉ ႁဝ်းလူဝ်ႇဝႆႉၸႂ်ႁဵၼ်း မိူၼ်ၼင်ႇမေႃႈလီ၊ ၵူၺ်းၵႃႈ မၼ်းယွတ်ႇၼမ်၊ ၼမ်ႉၼႆႉ မၼ်းႁႃမႃးမိူၼ်ၼင်ႇၾူၼ်၊ မၼ်းယွတ်ႇမိူၼ်ၼင်ႇဢၼ်မၢၵ်ႇႁိၼ်ထမ်ႈၼႆႉ၊ မၼ်းယွတ်ႇမိၵ်ႈဢဝ် ႁိုင်ႁိုင် မိၵ်ႈဢဝ် ႁိုင်ႁိုင် မိၵ်ႈဢဝ်ၼႆႉ သမ်ႉတဵမ်မိူၼ်ၼင်ႇၵဝ်ႇ။ မိူၼ်ႁဝ်းႁၼ်ၼၼ်ႉၼႃႇ ဢဝ်ပုင်းဢဝ်မေႃႈမႃးတုင်းတူၺ်းဢႃႈ၊ ပေႃးယွတ်ႇ ယွတ်ႇၵႂႃႇ ဝၼ်းၼိုင်ႈ 2 ဝၼ်း 3 ဝၼ်း 4 ဝၼ်းမႃး 9 ဝၼ်း 10 ဝၼ်းမႃး တဵမ်ဢဝ်ဢႃႈ ၼမ်ႉၼႆႉ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းႁူႉတၢင်းမေႃႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႈၼႆ မေႃႈဢၼ်လီလီသမ်ႉ ဢဝ်ပၢၵ်ႇမၼ်းငၢႆၶိုၼ်ႈဝႆႉ မၼ်းပဵၼ်သင်လႃႇ။ ဢၼ်ၵဝ်ႇ တီႈတူဝ်ၸဝ်ႈၵဝ်ႇ လႆႈႁဵၼ်းႁူႉဢဝ် တင်းမေႃ တင်းမူတ်းတင်းသဵင်ႈၼႆႉ ဢမ်ႇယွမ်းၽႃႈယွမ်းဝၢင်း ဢမ်ႇယွမ်းပႅတ်ႈဢႃႈ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးဢၼတ်ႉတၼႆႉၼႆၵေႃႈ ဢၼ်ႁဝ်းယၢမ်ႈၽိုၵ်းတၢင်ႇတီႈတၢင်ႇတၢင်း ဢၼ်ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉ ႁဝ်းဢမ်ႇယွမ်းဢဝ်ပႅတ်ႈ ႁဝ်းဢဝ်မႃးၸႂ်ႉယူႇလီလီ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတၵေႃႈ မၼ်းဢမ်ႇၸၢင်ႈၶဝ်ႈလႆႈၼင်ႇၵဝ်ႇ ၶွင်ဝႃႈၶွင်ၵဝ်ႇ ႁဝ်းဢမ်ႇပႆႇထွၵ်ႇပႅတ်ႈလူး။ ဢၼ်ၼႆႉၵေႃႈ မေႃႈလုၵ်ႈၼိုင်ႈဝႃႈ။ ၵေႃႈ ၵမ်းၼႆႉ မေႃႈတီႈဢၼ်မၼ်းလီယူႇ ၵူၺ်းၵႃႈ သမ်ႉဢဝ်ပၢၵ်ႇမၼ်းငူပ်ႉဝႆႉဝႃႈ ဝႃႈၸိူဝ်ႉၵေႃႈ ဢမ်ႇၶဝ်ႈၸႂ် ႁဵတ်းၸိူဝ်ႉၵေႃႈ ဢမ်ႇၶဝ်ႈၸႂ်ဝႃႈ။ ဝႃႈၸိူဝ်ႉၵေႃႈ တိုၼ်းဢမ်ႇပွင်ႇဢမ်ႇၸႅင်ႈလႅင်းၸႂ်ဝႃႈ ပိူၼ်ႈၼင်ႈၵေႃႈ ၼင်ႈၵႂႃႇၸိူင်ႉၼၼ်ၼႃႇ၊ ပိူၼ်ႈႁဵတ်းၵေႃႈ ႁဵတ်းၵႂႃႇၸိူင်ႉၼၼ်ၼႃႇ၊ လႃႈလီႈႁဵတ်းၵႂႃႇၸွမ်းပိူၼ်ႈၸိူင်ႉၼၼ်ၼႃႇ။ ပိူၼ်ႈႁွင်ႉဝႃႈ မေႃႈလီယူႇၵူၺ်း ၵူၺ်းၵႃႈ မၼ်းဢမ်ႇယွမ်းဢဝ်ပၢၵ်ႇမၼ်းၶိုၼ်ႈတၢင်းၼိူဝ် သမ်ႉဢဝ်ပၢၵ်ႇမၼ်းငူပ်ႉတၢင်းတႂ်ႈၼၼ်ႉၼႃႇ။ တီႈၼႆႈၵေႃႈ ၸၢင်ႈမီးဝႃႈ ၵူၼ်းႁဝ်းၼႆႉၵေႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ် တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးႁဝ်းၵႆႉႁၼ်ဢၼိၸ်ႉၸသေသေ ႁဝ်းတေလႆႈၼိၸ်ႉၸ၊ ပေႃးႁဝ်းၵႆႉႁၼ်တုၵ်ႉၶသေသေ မၼ်းတေလႆႈသုၶ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶ မၼ်းဢမ်ႇယဝ်ႉတူဝ်ႈတီႈၼၼ်ႈ၊ မၼ်းဢမ်ႇပႆႇသုတ်းတီႈၼၼ်ႈ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇတႅပ်းတတ်းသိၼ်ၸႂ် ဢမ်ႇပႆႇၽႃႈဝၢင်းလႆႈၼၼ်ႉၼႆႉ မၼ်းဢမ်ႇပႆႇပဵၼ်ဝႃႈ ထမ်ႇမႃႇၼုပသ်သၼႃႇ သတိပထၢၼ်ႇလႆႈတိူဝ်ႉ။ ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမိူၼ်ၼင်ႇ ထမ်ႇမႃႇၼုပသ်သၼႃႇ သတိပထၢၼ်ႇ၊ ဢဝ်ထမ်းတြႃးပဵၼ်ပိူင်လူင် ဢဝ်ဢၼတ်ႉတပဵၼ်ပိူင်လူင်။ မႃးတီႈလႂ် ၽုတ်းတီႈလႂ် ပေႃႇတီႈလႂ်ၵေႃႈ ဢဝ်ဢၼတ်ႉတၼႆႉ တႅပ်းတတ်း ပွႆႇၽႃႈဝၢင်း လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ တၢင်းၼႆႉတၢင်းၼႃႈ။ ၵွပ်ႈပိူဝ်ႈဢၼ်မၼ်းတိုတ်ႉၸပ်းၵၢပ်ႈၵႂႃႇ လွင်ႈဢၼ်ႁႂ်ႈႁဵတ်းႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢတ်ႉတၼွၵ်ႈ။ ဢၼ်ႁဝ်းမႃးတိတ်းၸပ်းၵၢပ်ႈၼႂ်းတူဝ်ႁဝ်း ဢၼ်ႁၵ်ႉတူဝ်ၵူဝ်တၢႆၼႆႉ ပဵၼ်သင်၊ ၵွပ်ႈပိူဝ်ႈဢတ်ႉတၼႂ်း။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်ႁႅင်းယႂ်ႇႁႅင်းလူင်လႄႈ ၸင်ႇဝႃႈ ပေႃးႁဝ်းႁဵတ်းဢၼတ်ႉတတိၵ်းတိၵ်းၼႆႉ ပေႃးႁဝ်းဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼႆႉ ႁဝ်းတေႁူႉၸၵ်းဢတ်ႉတ။ ပေႃးဝႃႈဢတ်ႉတတူၵ်းယဝ်ႉၼႆႉ မၼ်းတေပဵၼ်သင်၊ မၼ်းတေပဵၼ်ဢမတ။ ဢမတၼႆႉ ပွင်ႇဝႃႈသင်လႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼိၸ်ႉၸဢမ်ႇမီး ဢၼိၸ်ႉၸဢမ်ႇမီး တုၵ်ႉၶဢမ်ႇမီး ဢၼတ်ႉတဢမ်ႇမီး။ မၼ်းမီးၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈၵႄႈ။ ၵွပ်ႈၼၼ်ၼႃႇ ႁဝ်းမႃးႁဵတ်းၵၢၼ်တြႃး ႁဝ်းဢၼတ်ႉတ ဢၼတ်ႉတၼၼ်ႉ ယႃႇပေႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် တူဝ်လႄႈသင် ၸႂ်လႄႈသင် ၸဵပ်းလႄႈသင် ၼႂ်းၶၼ်ႇထႃႇႁႃႈပိူင်ၼႆႉ ႁႂ်ႈႁဝ်းမေႃပွႆႇၽႃႈဝၢင်းလႆႈ။ မၼ်းၸင်ႇတေၵိုင်ႇတၢၼ်ႇဝႃႈ ႁႃၼိၸ်ႉၸ ႁႃသုၶ ႁႃဢမတ။ ၵွပ်ႈပိူဝ်ႈၼၼ်ၼႃႇ မၼ်းယဝ်ႉဢမ်ႇသုတ်းတီႈသဵင်ႈ။ ပေႃးဢၼိၸ်ႉၸ မၼ်းယင်းတိုၵ်ႉႁဵတ်းၵၢၼ်ယူႇၼႆၵေႃႈ မၼ်းပႆႇသုတ်းၼႃႇ။ ဝေႇတၼႃႇ မၼ်းလူႉၵႂႃႇသေတႃႉၼႆၵေႃႈ မၼ်းပႆႇသုတ်းၼႃႇ။ မၼ်းတိုၵ်ႉၽုတ်းပေႃႇ ၽုတ်းပေႃႇတိၵ်းတိၵ်းဢႃႉ၊ မၼ်းယင်းတိုၵ်ႉပဵၼ်သင်ႇၶႃႇရထၢတ်ႈယူႇၼၼ်ႉလႄႈ မၼ်းၵေႃႈပႆႇပဵၼ်တီႈဢၼ်ယဝ်ႉတူဝ်ႈတိူဝ်ႉ တေလႆႈတူၺ်းႁႂ်ႈမၼ်းပေႃးသုတ်း ၼႂ်းသင်ႇၶႃႇရထၢတ်ႈၼႆႉ ၼႂ်းတုၵ်ႉၶၼႆႉ ႁႂ်ႈပေႃးၵတ်းယဵၼ်ၵႂႃႇ ႁႂ်ႈၶဝ်ႈၵႂႃႇတီႈပဵၼ်ဢမတထၢတ်ႈ။ မၼ်းၵေႃႈတိုၼ်းတေလႆႈႁပ်ႉႁူႉလႆႈ မိူဝ်ႈလႂ်မိူဝ်ႈၼၼ်ႉ၊ တေလႆႈၸၢမ်ႇပူၺ် မိူဝ်ႈလႂ်မိူဝ်ႈၼၼ်ႉ ၵမ်းလဵဝ်။ ဢမ်ႇၸႂ်ႈဝႃႈ တၢႆယဝ်ႉၵွႆးလႆႈၸၢမ်ႇပူၺ် ဢမ်ႇၸႂ်ႈ။ မၼ်းတေလႆႈႁပ်ႉႁူႉ ပေႃးႁဝ်းႁဵတ်းၵႂႃႇတိၵ်းတိၵ်းၵေႃႈ။ ၵွပ်ႈၼၼ် တႃႇတေႁဵတ်းမၼ်းၼၼ်ႉၼႆၵေႃႈ သဵတ်ႈၸႃႇတြႃး ဢၼ်ႁဝ်းမႃးၼင်ႈယူႇႁိုင်ႁိုင် ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းၼႆၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶႂ်ႈႁၼ်သင်၊ ၵွပ်ႈပိူဝ်ႈၶႂ်ႈႁၼ်ၸဵပ်း ၶႂ်ႈႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႆႉသၼ်ႇၼႆႉ ၶၢၼ်ၸႂ်တုၵ်ႉၶၼႃႇ။ ဢၼ်မၼ်းႁပ်ႉႁူႉၸိူင်ႉၼႆၼႆႉ ဢေႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မီးၵႃႈတုၵ်ႉၶၵူၺ်းလူးၼႆႉ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်လူးၼႆႉၼႃႇ။ ဢၼ်ၼႆႉ တုၵ်ႉၶသဵတ်ႈၸႃႇ ဢၼ်ဝႃႈၼၼ်ႉ ယွၼ်ႉသင်လႄႈပဵၼ်ၼႆ၊ ယွၼ်ႉဝႃႈႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် ဢၼ်ႁဝ်းၵႂႃႇႁၼ်ၸိူင်ႉၼင်ႇၼႆၼႆႉ ႁွင်ႉဝႃႈ တူဝ်သမုတယသဵတ်ႈၸႃႇ။ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉ သမ်ႉတေလႆႈႁဵတ်းႁိုဝ်ဢဝ်ဢွၵ်ႇလႃႇ။ ဢဝ်မၵ်ႉၵသဵတ်ႈၸႃႇဝႃႈ ဢၼတ်ႉတၼၼ်ႉၼႃႇ ဢဝ်ဢွၵ်ႇ။ ဢမ်ႇၸႂ်ႈႁူဝ် ဢမ်ႇၸႂ်ႈၶႃ ဢမ်ႇၸႂ်ႈမိုဝ်း ဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်း ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်သဵၼ်ႈတၢင်းမၵ်ႉ သဵၼ်ႈတၢင်းမၵ်ႉၵသဵတ်ႈၸႃႇ။ တႃႇမၼ်းတေၽႃႈဝၢင်း ၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတၼႆႉ ၽႃႇသပ်းတတ်းပႅတ်ႈ ဢၼတ်ႉတဝိၸ်ႉၸႃႇၼႆႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းပဵၼ်ဢဝိၸ်ႉၸႃႇ၊ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း မၼ်းၸင်ႇတေပဵၼ်သင်ႇၶႃႇရ၊ ၵွပ်ႈပိူဝ်ႈတၢင်းႁၼ်ၽိတ်းလႄႈ ၸင်ႇတေလႅၵ်ႈလၢႆႈမႃးပဵၼ်သင်ႇၶႃႇရ။ ယွၼ်ႉဝႃႈမီးသင်ႇၶႃႇရၼႆ ၸင်ႇတေမီးဝိၺ်ႇၺၢၼ်ႇ၊ ယွၼ်ႉဝႃႈမီးဝိၺ်ႇၺၢၼ်ႇၼႆ ၸင်ႇတေမီးၼၢမ်ႇလႄႈရုပ်ႈ။ ၵွပ်ႈပိူဝ်ႈတၢင်းႁၼ်ၽိတ်း၊ တၢင်းႁၼ်ၽိတ်းၼႆႉ လုၵ်ႉတီႈလႂ်မႃး၊ လုၵ်ႉတီႈဢႃႇသဝ။ ၵွပ်ႈပိူဝ်ႈယင်းတိုၵ်ႉမီးဢႃႇသဝယူႇၼႆလႄႈ ၸင်ႇတေမီးတၢင်းႁၼ်ၽိတ်းယူႇ။ ဢႃႇသဝယဝ်ႉၵေႃႈ ဢဝိၸ်ႉၸႃႇ တၢင်းႁၼ်ၽိတ်း၊ ဢဝိၸ်ႉၸႃႇၵေႃႈ ဝိၺ်ႇၺၢၼ်ႇ၊ ဢဝိၸ်ႉၸႃႇၵေႃႈ သင်ႇၶႃႇရ။ သင်ႇၶႃႇရယဝ်ႉၼႆၵေႃႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတႃႇတေလႅၵ်ႈလၢႆႈၶၢႆႉၵႂႃႇယဝ်ႉၼႆလႄႈ မၼ်းၸင်ႇတေမႃးၸုတိပဵၼ်ဝိၺ်ႇၺၢၼ်ႇ တႄႇပတိသၼ်ႇထေႇမႃးၼႂ်းတွင်ႉမႄႈ ႁွင်ႉဝႃႈ ဝိၺ်ႇၺၢၼ်ႇ။ ပေႃးတႄႇပတိသၼ်ႇထေႇမႃးတွင်ႉမႄႈ ၼႂ်းၶၢဝ်းတၢင်းလိူၼ် 2 လိူၼ် 3 လိူၼ်မႃး ၵွႆးၵွႆး ၽုတ်းႁူဝ် ၽုတ်းႁၢင် ၽုတ်းမိုဝ်းဢွၵ်ႇမႃး ၸင်ႇတေပဵၼ်ၼၢမ်ႇရုပ်ႈ။ ၼၼ်ႉၵေႃႈ ပဵၼ်ၽူႈယိင်းၽူႈၸၢႆးၸိူဝ်းၼႆႉ ဢွၵ်ႇမႃးပဵၼ်ၼၢမ်ႇရုပ်ႈ။ ပေႃးဢွၵ်ႇမႃးပဵၼ်ၼၢမ်ႇရုပ်ႈၵေႃႈ ၼင်ႇႁိုဝ်မၼ်းတေလီဢမ်ႇလီႁိုဝ်ၼေႃႈ၊ ပေႃးမၼ်းပႆႇၽုတ်းဢွၵ်ႇမႃးၵေႃႈ ဢမ်ႇပႆႇႁူႉတိူဝ်ႉဝႃႈ ႁူလီတႃလီဢႃႈ ၶႃလီမိုဝ်းလီဢမ်ႇလီၵေႃႈ ဢမ်ႇႁူႉ။ ထိုင်တီႈၽုတ်းဢွၵ်ႇမႃး ၸင်ႇတေႁူႉဝႃႈ ဢေႃႈ ႁူၵေႃႈမီး တႃၵေႃႈမီး သူပ်းၵေႃႈမီး ႁူးလင်ၵေႃႈမီး တူဝ်ၵေႃႈမီး ၶႃၵေႃႈမီး မိုဝ်းၵေႃႈမီး ၼႆႉ ၸင်ႇတေႁွင်ႉဝႃႈ သလႃႇယတၼ။ ႁူတီႈလႆႈယိၼ်းသဵင် မၢၵ်ႇတႃတီႈလႆႈႁၼ်ႁၢင်ႈ ႁူးလင်တီႈလႆႈဢၢႆၼူမ် သူပ်းၸၢင်ႈမေႃၵိၼ် လိၼ်ႉၸၢင်ႈမေႃလႅမ်ႉတူၺ်း ၶဵဝ်ႈၸၢင်ႈမေႃၶူပ်း ၸိူဝ်းၼၼ်ႉ တူဝ်ၸၢင်ႈမေႃထိတိူဝ်ႉ ၸႂ်ၸၢင်ႈႁပ်ႉႁူႉ ၸိူဝ်းၼၼ်ႉ ႁွင်ႉဝႃႈ သလႃႇယတၼ။ ယွၼ်ႉဝႃႈမီးသလႃႇယတၼ ၸင်ႇတေမီးၽတ်ႉသ။ ၵွပ်ႈပိူဝ်ႈၽတ်ႉသတၢင်းတႃ ၽတ်ႉသတၢင်းႁူ မၼေႃးၽတ်ႉသၼႆႉ မၼေႃးၽတ်ႉသတၢင်းတႃ ဢဝ်တႃမုင်ႈတူၺ်းယဝ်ႉ ၽတ်ႉသတုမ်ႉတိူဝ်ႉတၢင်းတႃ ႁွင်ႉဝႃႈမၼေႃး ႁွင်ႉဝႃႈၸၵ်ႉၶုၽတ်ႉသ သေႃးတၽတ်ႉသ ၸိူဝ်းၼႆႉ။ မၢၵ်ႇတႃတုမ်ႉတိူဝ်ႉတူၺ်းတီႈႁၢင်ႈ ႁၼ်ႁၢင်ႈ ႁပ်ႉႁူႉဝႃႈႁၼ်ႁၢင်ႈ ႁူလႆႈယိၼ်းသဵင် ႁပ်ႉႁူႉဝႃႈလႆႈယိၼ်းသဵင် လႆႈၸိမ်းတူၺ်းသဵင် လႆႈၸိမ်းတူၺ်းႁၢင်ႈ လႆႈၸိမ်းတူၺ်းၼူမ် လႆႈၸိမ်းတူၺ်းဢရသႃႇ လႆႈတုမ်ႉတိူဝ်ႉတူၺ်းလွင်ႈတူဝ် လႆႈတုမ်ႉတိူဝ်ႉတူၺ်းလွင်ႈၸႂ် ၼႆႉႁွင်ႉဝႃႈၽတ်ႉသ။ ယွၼ်ႉဝႃႈမီးသလႃႇယတၼ ၸင်ႇတေမီးၽတ်ႉသ၊ ယွၼ်ႉဝႃႈမီးၽတ်ႉသၼႆ ၸင်ႇတေမီးတၼ်ႇႁႃႇ။ ပေႃးမၼ်းယၢမ်ႈထွမ်ႇ ပေႃးမၼ်းယၢမ်ႈႁၼ် ပေႃးမၼ်းယၢမ်ႈၼူမ် ပေႃးမၼ်းယၢမ်ႈၵိၼ် ပေႃးမၼ်းယၢမ်ႈထိ ပေႃးမၼ်းယၢမ်ႈၸိူၵ်ႈယဝ်ႉၼႆ မၼ်းၸင်ႇတေၵိူတ်ႇပဵၼ်ဝေႇတၼႃႇ ၸင်ႇတေႁူႉၸၵ်းဝႃႈ သဵင်လီ သဵင်ဢမ်ႇလီ ႁၢင်ႈလီ ႁၢင်ႈၸႃႉ ႁွမ်ၼႃႇ မဵၼ်ၼႃႇ လီၵိၼ် ဢမ်ႇလီၵိၼ် လီတိူဝ်ႉ ဢမ်ႇလီတိတိူဝ်ႉ လီၸိူၵ်ႈ ဢမ်ႇလီၸိူၵ်ႈ ၼၼ်ႉၼႃႇ ၵိူတ်ႇၶိုၼ်ႈပဵၼ်ဝေႇတၼႃႇ။ ဢၼ်ဢမ်ႇလီထွမ်ႇ ဢၼ်ဢမ်ႇၶႂ်ႈႁၼ် ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈထိ ဢမ်ႇၸိူၵ်ႈၼၼ်ႉ ပဵၼ်သင် ပဵၼ်တုၵ်ႉၶဝေႇတၼႃႇ။ သဵင်လီၼႃႇ ႁၢင်ႈလီၼႃႇ ႁွမ်ၼႃႇ လီၵိၼ်ၼႃႇ လီထိလီတိူဝ်ႉၼႃႇ ၵဝ်ၸိူၵ်ႈၼႃႇ ပဵၼ်သင် ပဵၼ်သုၶဝေႇတၼႃႇ။ လီထွမ်ႇၵေႃႈလူႇလူႇ ဢမ်ႇလီထွမ်ႇၵေႃႈလူႇလူႇ ႁၢင်ႈလီလူႇလူႇ ဢမ်ႇႁၢင်ႈလီၵေႃႈလူႇလူႇ ႁွမ်ၵေႃႈလူႇလူႇ ဢမ်ႇႁွမ်ၵေႃႈလူႇလူႇ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ လီၼုင်ႈလီထိၵေႃႈလူႇလူႇ ဢမ်ႇလီၼုင်ႈလီထိၵေႃႈလူႇလူႇ ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ပဵၼ်သင် ပဵၼ်ဢုပဵၵ်ႉၶႃႇဝေႇတၼႃႇ။ ယွၼ်ႉပိူဝ်ႈဝႃႈ မၼ်းလွင်ႈတၢင်းတုမ်ႉတိူဝ်ႉ ၸၢမ်းတူၺ်းၼႂ်းၽႃႇသႃႇၼႆႉယဝ်ႉလႄႈ မၼ်းၸင်ႇလႆႈၵိူတ်ႇပဵၼ်ဝေႇတၼႃႇ ႁွင်ႉဝႃႈဝေႇတၼႃႇ။ ယွၼ်ႉဝႃႈမီးဝေႇတၼႃႇၼႆ ၸင်ႇလႆႈမီးတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ၶႂ်ႈမီး ၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်းၵူဝ် ဢၼ်တုၵ်ႉၶ ဢမ်ႇၶႂ်ႈထူပ်း သဵင်ဢၼ်ဢမ်ႇလီၼႆႉ ဢမ်ႇၶႂ်ႈယိၼ်း ဢၼ်ႁၢင်ႈၸႃႉ ဢမ်ႇၶႂ်ႈတူၺ်း ဢၼ်မဵၼ်ဢၼ်ၼၼ်ႉ ဢမ်ႇၶႂ်ႈၼူမ် ဢၼ်လီၵိၼ် ဢမ်ႇၶႂ်ႈၵိၼ် ဢၼ်လီၼုင်ႈ ဢမ်ႇၶႂ်ႈၼုင်ႈ ဢၼ်လီၸိူၵ်ႈၼၼ်ႉ ၵဝ်တိုၼ်းဢမ်ႇၸိူၵ်ႈ ဢၼ်ၵဝ်ဢမ်ႇၸိူၵ်ႈၼႆႉ ပဵၼ်တုၵ်ႉၶ ပဵၼ်တေႃးသ။ သဵင်လီၼႃႇ ႁၢင်ႈလီၼႃႇ ႁွမ်ၼႃႇ လီၵိၼ်ၼႃႇ လီထိၼႃႇ ၵဝ်ၸိူၵ်ႈၼႃႇ ပဵၼ်သင် ပဵၼ်သုၶ။ သုၶၼႆႉသမ်ႉပဵၼ်သင် ပဵၼ်လေႃးၽ။ ၵေႃႈၼႆ မၼ်းသမ်ႉသူင်ၸိူၵ်ႈမိူၵ်ႈ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ ထိယဝ်ႉ တိူဝ်ႉယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ႁူဢမ်ႇၸၢင်ႈထွမ်ႇဢၼ်ၽိတ်း မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ၸၢင်ႈၼူမ်ဢၼ်ၽိတ်း သူပ်းၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈထိတိူဝ်ႉဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း။ ဢၼ်ၸိူၵ်ႈဢၼ်ၽိတ်းၼၼ်ႉၼႆႉ ၵွပ်ႈပိူဝ်ႈလွင်ႈတၢင်းသူင်ႁၵ်ႉမၵ်ႉၸိူၵ်ႈ လွင်ႈတၢင်းသုၶလွၼ်ႉလွၼ်ႉၼႆႉလႄႈ ၵွပ်ႈပိူဝ်ႈသုၶတူဝ်ၼႆႉ မၼ်းပဵၼ်လေႃးၽ ဢမ်ႇမေႃမီးဢိမ်ႇ မိူဝ်ႈဢိမ်ႇမိူဝ်ႈတိူၵ်ႈ မိူၼ်ၼင်ႇၼမ်ႉပၢင်ႇလၢႆႇလူင် ၾူၼ်တူၵ်းမႃးယဝ်ႉ ဢၼ်ႁူဝ်ပီၵေႃႈ ၼမ်ႉလူၼ်ႉၽင်ႇ။ လေႃးၽၼႆႉ မိူၼ်ၼၼ် ႁွင်ႉဝႃႈ တၼ်ႇႁႃႇၼႆႉၼႃႇ မၼ်းၵိူတ်ႇၶိုၼ်ႈတီႈၼၼ်ႈ။ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် မီးမိူဝ်ႈဢိမ်ႇမိူဝ်ႈတိူၵ်ႈ ၵိူတ်ႇၶိုၼ်ႈတီႈၼၼ်ႈ။ ယွၼ်ႉပိူဝ်ႈဝႃႈ မီးၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ၵိူတ်ႇၶိုၼ်ႈတီႈၼၼ်ႈယဝ်ႉ ၸင်ႇလႆႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး။ သဵင်တီႈဢၼ်ၸဝ်ႈၵဝ်ႇလႆႈထွမ်ႇလႆႈယိၼ်းၼႆႉ ဢလူဝ်း တေလႆႈယိၼ်းထႅင်ႈမိူဝ်ႈလႂ် တေလႆႈၵႂႃႇႁႃသိုဝ်ႉတီႈလႂ် တေၵႂႃႇႁႃသွၵ်ႈတီႈလႂ် ဢၼ်ၼႆႉပဵၼ်ဢုပႃႇတၢၼ်ႇယဝ်ႉ။ ဢၼုႁၢင်ႈလီၼႃႇ တေၵႂႃႇႁႃတီႈလႂ် ၵႂႃႇႁႃသိုဝ်ႉတီႈလႂ် တေၵႂႃႇႁႃတူၺ်းတီႈလႂ် တေမႃးမိူဝ်ႈလႂ် တေလႆႈထူပ်းမိူဝ်ႈလႂ် ၸိူင်ႉၼႆ။ ဢၼ်ႁွမ်ၼႃႇ ၼၼ်ႉၵေႃႈ ၵဝ်တေလႆႈၼူမ်မိူဝ်ႈလႂ် မၼ်းတေမႃးမိူဝ်ႈလႂ် မၼ်းတေထိုင်မိူဝ်ႈလႂ် မၼ်းသမ်ႉတေမႃးႁွတ်ႈမိူဝ်ႈလႂ် ၸိူင်ႉၼႆ။ ဢၼ်လီၵိၼ်ဢၼ်ၼၼ်ႉ ၵဝ်သမ်ႉတေလႆႈၵိၼ်မိူဝ်ႈလႂ် ၵဝ်တေၵႂႃႇႁႃၵိၼ်တီႈလႂ် ပိူၼ်ႈတေမႃးသူင်ႇမိူဝ်ႈလႂ် တေၵႂႃႇႁႃသိုဝ်ႉတီႈလႂ်ၼႆႉၼႃႇ ဢၼ်ၼၼ်ႉ ဢၼ်လီၵိၼ်။ ဢၼ်လီၼုင်ႈၼၼ်ႉၼႆႉၵေႃႈ ၵဝ်တေမီးငိုၼ်းၵႂႃႇသိုဝ်ႉမိူဝ်ႈလႂ် မိူဝ်ႈလႂ်ၵဝ်တေလႆႈၼုင်ႈ မိူဝ်ႈလႂ်ၵဝ်တေလႆႈယွင်ႈ မိူဝ်ႈလႂ်ၵဝ်တေလႆႈသႂ်ႇ မိူဝ်ႈလႂ်ၵဝ်တေလႆႈယူႇမိူၼ်ပိူၼ်ႈ ဢၼ်ၼႆႉပဵၼ်ဢုပႃႇတၢၼ်ႇ။ ၵေႃႈၼႆ ၸႂ်ႁႂ်ႈမုင်ႈမွင်း ၶႂ်ႈထူပ်း ၶႂ်ႈၺႃး ၶႂ်ႈလႆႈ ၶႂ်ႈပဵၼ် မိူဝ်ႈလႂ်တေပဵင်းပေႃးၸႂ် မိူဝ်ႈလႂ်တေပေႃးတေႁႂ်ႈမၼ်းႁၢၼ်ႉၸႂ်လႆႈ ဢၼ်ၼႆႉသမ်ႉမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလူး။ ၵွပ်ႈပိူဝ်ႈမိူဝ်ႈဢမ်ႇပႆႇလႆႈၼၼ်ႉၼႆႉၵေႃႈ ဢုပႃႇတၢၼ်ႇၼႆႉ ၸႂ်ၸပ်းၸွႆးဝႆႉယဝ်ႉၼႃႇ မုင်ႈမွင်းၶႂ်ႈလႆႈၶႂ်ႈပဵၼ်ယူႇယဝ်ႉၼႃႇ။ ၵေႃႈၼႆ ပေႃးပဵၼ်ဢုပႃႇတၢၼ်ႇယဝ်ႉၼႆ ၵၢမ်ႇမၼ်းဝႃႈၼႆႉ ၸင်ႇတေၵိူတ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇလီ ၵၢမ်ႇဢမ်ႇလီ ၵၢမ်ႇသႂ်ၸိူဝ်းၼႆႉ ဢၵုသူဝ်ႇၵၢမ်ႇၵေႃႈ ပဵၼ်ၵၢမ်ႇလမ် ၵုသူဝ်ႇၵၢမ်ႇၵေႃႈ ပဵၼ်ၵၢမ်ႇၶၢဝ် ဢတုၵ်ႉၶမသုၶ ၵၢမ်ႇၼၼ်ႉၼႆႉၵေႃႈ သမ်ႉပဵၼ်ၵၢမ်ႇသႂ်ၼႆႉၼႃႇ။ ပေႃးဝႃႈ မိူဝ်ႈၼၼ်ႉမႃး မိူဝ်ႈၸႂ်ဢုပႃႇတၢၼ်ႇ မိူဝ်ႈမၼ်းယင်းပႆႇၸၢမ်ႇပူၺ်လႆႈတိူဝ်ႉၼၼ်ႉၼႆႉၵေႃႈ ၵမ်းၼႆႉ မၼ်းၵေႃႈဝူၼ်ႉလွင်ႈၵၢမ်ႇၼႆႉ ၵိူတ်ႇၶိုၼ်ႈမႃး။ ဢေႃႈ ၵဝ်လႆႈႁဵတ်းဢၼ်ၼႆႉဝႆႉ ၵဝ်လႆႈႁဵတ်းဢၼ်ၼႃႈဝႆႉ ၵႂႃႇထၢင်ႇၽိတ်းဢၼ်ၼႆႉ ၵႂႃႇထၢင်ႇၽိတ်းၵေႃႉၼႆႉၵေႃႉၼႃႈ။ လွင်ႈတၢင်းထၢင်ႇၽိတ်း လွင်ႈတၢင်းၸႂ်တေႃးသ မေႃးႁၼႆႉ မၼ်းပဵၼ်သင်၊ မၼ်းပဵၼ်ၵၢမ်ႇဢၵုသူဝ်ႇ ၵၢမ်ႇဢၼ်ဢမ်ႇလီ ႁွင်ႉဝႃႈၵၢမ်ႇ။ မိူဝ်ႈၵၢမ်ႇလိူင်ႇ ၵၢမ်ႇၽၢႆႇဢၵုသူဝ်ႇၼၼ်ႉ မၼ်းတေၵိူတ်ႇၶိုၼ်ႈ။ ပေႃးပဵၼ်ၼၼ်ၼႆႉ ပေႃးမိူဝ်ႈမၼ်းထွတ်ႇသၢႆၸႂ်ၵႂႃႇၼႆၵေႃႈ မၼ်းၵေႃႈလူင်းတၢင်းတႂ်ႈၼၼ်ႉ။ တေႃးသယႂ်ႇၼႃႇၵေႃႈ တူၵ်းၼရၢႆးၼၼ်ႉ၊ မေႃးႁယႂ်ႇၼႃႇၼႆၵေႃႈ ၵႂႃႇပဵၼ်သတ်းတိရၸ်ႉသၢၼ်၊ မႃႇၼသုင်ၽႅၼ်ယႂ်ႇၼႃႇၼႆၵေႃႈ ၵႂႃႇပဵၼ်သင် ဢသုရၵၢႆႇ၊ လေႃးၽယႂ်ႇၼမ်ၼႃႇၼႆၵေႃႈ ပဵၼ်ပဵတ်ႉတႃႇ။ မၼ်းတေၵိူတ်ႇၶိုၼ်ႈမိူဝ်ႈၼၼ်ႉၼႃႇ၊ ႁဝ်းတေၵႂႃႇပဵၼ်သင်ၵေႃႈ ႁူႉမိူဝ်ႈၼၼ်ႉၼႃႇ။ ၵမ်ႈၼမ်တႄႉ မၼ်းပႆႇၶုၵ်းၸႂ်လႆႈ လွင်ႈၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ တီႈတူဝ်ၸဝ်ႈၵဝ်ႇ လႆႈႁဵတ်းဝႆႉ တႃႇၼ သီႇလ လႆႈႁဵတ်းသမထဝႆႉၼႆ ၸဝ်ႈၵဝ်ႇၵေႃႈ တေဢမ်ႇၶုၵ်းၸႂ်လႆႈ။ မိူဝ်ႈၼၼ်ႉမႃး ပေႃးဢမ်ႇၵႆႉႁဵတ်း ႁိုင်ၵူၼ်းတီႈဢၼ်ယၢမ်ႈ ၵႆႉယူႇ ၵႆႉယိုၼ်ႈ ၵႆႉပၼ် မီးၸႂ်ၵႂၢင်ႈၶႂၢင် မီးၸႂ်ဢမ်ႇၼိပ်ႉၸၢၵ်ႈပိူၼ်ႈ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ၼိူဝ်ပိူၼ်ႈၼႆၸိုင် ႁိုင်မၼ်းမီးၼိုင်ႈၵေႃႉၵူၺ်း ၵူၼ်းမဵဝ်းၼၼ်ႉ။ ပေႃးပဵၼ်ၼၼ်မႃးၼႆ ၵၢမ်ႇၶၢဝ်ၼႆႉ မၼ်းၸင်ႇတေပေႃႇမႃး။ ပေႃးၵၢမ်ႇၶၢဝ်ပေႃႇၵိူတ်ႇၶိုၼ်ႈမႃး လွင်ႈတၢင်းတေပတိသၼ်ႇထေႇၼၼ်ႉၵေႃႈ မၼ်းတေၵိူတ်ႇၶိုၼ်ႈမႃး ၵႂႃႇပဵၼ်ၵူၼ်းၼႆႉ။ ပေႃးႁၼ်ၵွၼ်ႈလိူဝ်ၵေႃႈ ၵႂႃႇပဵၼ်ၵူၼ်း၊ ပေႃးႁၼ်တႃႇၼတၢင်းလီ ၸဝ်ႈၵဝ်ႇလႆႈႁဵတ်းဝႆႉလႄႈ ႁူမ်ၸူမ်းၸွမ်း လွင်ႈတၢင်းလူႇတၢင်းတၢၼ်းၼႆႉၵေႃႈ သမ်ႉၵႂႃႇၶိုၼ်းပဵၼ်ၽီဢႃႈ။ ၵေႃႈၸိူင်ႉၼႆ။ ၵမ်းၼႆႉ ပေႃးမၢင်ၵေႃႉသမ်ႉ ယၢမ်ႈႁဵတ်းသမထလႄႈ ဢွင်ႇသမထဝႆႉလႄႈ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇၼႆႉၵေႃႈ ၵႂႃႇပဵၼ်သၢင်ဢႃႈၼၼ်ႉ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းၵႄႇၼႃႇ လႆႈဢၼ်မဵဝ်းၼၼ်ႉၼႆႉ။ ပေႃးလႆႈမဵဝ်းၼၼ်ႉၵေႃႈ မၼ်းတေဢမ်ႇမႃးယူႇၸွမ်းၵူၼ်းၼႃႇ၊ မၼ်းၵေႃႈယူႇၸွမ်းထိူၼ်ႇၸွမ်းပႃႇ လႆႈႁဵတ်းသမထယူႇ။ ၵူၼ်းၸၼ်ႉထၢၼ်ႈၼၼ်ႉၼႆႉ သမ်ႉတေလႆႈယူႇၼႂ်းထိူၼ်ႇၼႂ်းပႃႇ ႁႃၸၢင်ႉတိုဝ်းၵမ်တြႃး ယူႇၼႂ်းၽြမ်ႇမၸရိယႃႇ ယူႇၼႂ်းသိၼ်ၶေႃႈပႅတ်ႇ ပဵၼ်ၸဝ်ႈယသေႇ ပဵၼ်ၸဝ်ႈရႁၢၼ်း မီးသိၼ်မီးထမ်းႁႂ်ႈလႆႈ လႆႈသမထၽႃႇဝၼႃႇ။ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႈ။ ပေႃးပဵၼ်ၵူၼ်းႁိူၼ်းၼႆႉ ဢမ်ႇပဵၼ်လႆႈ ႁဵတ်းယၢပ်ႇၼႃႇ။ ၵွပ်ႈပိူဝ်ႈလွင်ႈဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်ႈမၼ်းၼႆႉ မၼ်းၼမ်ၼႃႇ သမထၵေႃႈမၼ်းဢမ်ႇလႆႈ။ ပေႃးဝႃႈပဵၼ်ယသေႇရႁၢၼ်းၼႆႉ ဢွၵ်ႇတီႈႁိူၼ်း ၵပ်းၵၢႆႇၽႂ်ၼႆႉ ၵႂႃႇယူႇၸၢင်ႈႁင်းၵူၺ်း ႁဵတ်းသမထၼႆႉၵေႃႈ မေႃလႆႈမေႃပဵၼ်ယူႇ။ ၵူၺ်းၵႃႈ ပေႃးယူႇႁေႃယူႇႁိူၼ်း မီးလုၵ်ႈမီးလၢင်းၼႆႉ ယၢပ်ႇ ပဵၼ်လႆႈဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၸၢင်ႈႁူႉဝႃႈ မၼ်းတေၵႂႃႇသၢင်ႈပုင်ႇလႂ် သၢင်ႈပုင်ႇလႂ်ၵေႃႈ ႁူႉၼင်ႇၵဝ်ႇ။ ဢၼ်ၼႆႉၵေႃႈ ၸၢင်ႈပဵၼ်မႃးၼႃႇ။ ၵူၺ်းၵႃႈ ၼႂ်းၵၢင်ၵႄႈ ဢၼ်တူဝ်ၼၼ်ႉၼၼ်ႉၼႆႉ ၵွပ်ႈပိူဝ်ႈၵၢမ်ႇၵိူတ်ႇယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼၵေႃႈ တိုၼ်းတေၵိူတ်ႇၶိုၼ်ႈမႃးမႂ်ႇ။ ၵွပ်ႈပိူဝ်ႈၵၢမ်ႇပဵၼ်ၸိူဝ်ႉပဵၼ်ၽၼ်းၼႃႇ ၵမ်ႇမုတ မတ္တတိ ၵေႃႈၼႆႉ ႁဝ်းႁဵတ်းသင်ဝႆႉ ၵၢမ်ႇမၼ်း ႁဝ်းလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းသင်ဝႆႉ မိူဝ်ႈဢၼ်ႁဝ်းၸမ်တေတၢႆၼႆႉ ႁဝ်းဝၢၼ်ႇၸိူဝ်ႉၽၼ်းဢၼ်လႂ်ဝႆႉ ႁဝ်းသမ်ႉၶုၵ်းၸႂ်လႆႈဢၼ်လႂ်ၽွင်ႈ။ ၶုၵ်းၸႂ်လႆႈဢၵုသူဝ်ႇၵေႃႈ မၼ်းတေၵႂႃႇဝၢၼ်ႇတီႈဢၵုသူဝ်ႇၼၼ်ႉၼႃႇ။ ၶုၵ်းၸႂ်လႆႈၵုသူဝ်ႇၼႆၵေႃႈ မၼ်းၵေႃႈတေၵႂႃႇပုၵ်ႇၺႃးတီႈဢၼ်ၵုသူဝ်ႇၼၼ်ႉၼႃႇ။ ၶုၵ်းၸႂ်လႆႈသမထၸဝ်ႈၵဝ်ႇၼႆၵေႃႈ တေၵႂႃႇဝၢၼ်ႇၺႃးတီႈဢၼ်မိူင်းသၢင်ၼၼ်ႉၼႃႇ။ ၽႅၼ်ႇလိၼ်မိူင်းသၢင်လႄႈသင် ဢွင်ႈတီႈမိူင်းၽီလႄႈသင် ဢွင်ႈတီႈမိူင်းၵူၼ်းလႄႈသင် ဢွင်ႈတီႈဢၼ်ပဵၼ်ဢပႃႇယသိၽုမ်ႇမိၼၼ်ႉလႄႈသင်ၼႆၵေႃႈ မၼ်းတိုၼ်းတေၵိူတ်ႇၶိုၼ်ႈမႃးမၢၼ်ႇမၢၼ်ႇ။ ၵူၺ်းၵႃႈ ပေႃးႁဵတ်းၵၢၼ်တြႃး မိူၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၶႂ်ႈလႆႈသင် ဢမ်ႇၶႂ်ႈဢဝ်သင်ဢႃႈ။ တုၵ်ႉၶၵေႃႈဢမ်ႇၵူဝ် သုၶၵေႃႈဢမ်ႇၸူမ်း မၼ်းဢမ်ႇတၼ်းမႃးထိုင်တီႈၵၢမ်ႇတူဝ်ၼႆႉဢေႃႈ။ ၵွပ်ႈပိူဝ်ႈသင်ၼႆ မၼ်းတတ်းတင်ႈတႄႇႁူဝ်ပိုင်းငဝ်ႈၼၼ်ႉၼႃႇ၊ တတ်းတႃႇတီႈပၸ်ႉၸုပၼ်ႇ ၽွင်းယၢမ်းလဵဝ် တႃႇတေႁဵတ်းပဵၼ်ဢၼႃႇၵၢတ်ႈတၢင်းၼႃႈၼႆႉ မၼ်းဢမ်ႇၶႂ်ႈသိုပ်ႇပဵၼ်ဢေႃႈ။ မၼ်းတေယူႇၼိူဝ်ၵၢမ်ႇတင်းသဵင်ႈဢေႃႈဢႃႈ။ ၵွပ်ႈပိူဝ်ႈၼႂ်းဝေႇတၼႃႇလႄႈ တၼ်ႇႁႃႇတူဝ်ၼႆႉၼႆႉ မၼ်းပဵၼ် ပုၼ်ႈတႃႇ တႃႇတေၽႃႇသပ်းတတ်းပႅတ်ႈယဝ်ႉ ဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ မၼ်းမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်၊ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီး။ ပွင်ႇဝႃႈ တႃႇမၼ်းတေၵႂႃႇတႄႇပတိသၼ်ႇထေႇ တႃႇမၼ်းတေၵႂႃႇဝၢၼ်ႇၸိူဝ်ႉဝၢၼ်ႇၽၼ်း တၢင်းၼႆႉ မၼ်းဢမ်ႇမီးဢေႃႈ။ မၼ်းဢမ်ႇၶႂ်ႈၵႂႃႇတႄႇပတိသၼ်ႇထေႇတီႈလႂ်တင်းဢေႃႈ။ မၼ်းယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈ၊ ဢမ်ႇမီးၸႂ်လေႃးၽ ဢမ်ႇမီးၸႂ်တေႃးသ ဢမ်ႇမီးၸႂ်မေႃးႁ ဢမ်ႇမီးၸႂ်မႃႇၼ။ ႁူမ်ၸူမ်းလႄႈ ႁပ်ႉတွၼ်ႈမၼ်းလႆႈယူႇသေႇသေႇ၊ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼႆႉ ဢမ်ႇၵႂႃႇၼႄးၽႂ်။ တၢင်းၽိတ်းၼႆႉ မီးတီႈတူဝ်ၸဝ်ႈၵဝ်ႇၵူၺ်း၊ လူဝ်ႇလႆႈႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် ႁတ်းၸုၼ်ႉၸဵပ်း။ ဢၼ်ၸဝ်ႈၵဝ်ႇႁၵ်ႉၼႃႇလိူဝ်ပိူၼ်ႈၼႆႉ လူဝ်ႇလႆႈႁတ်းၸုၼ်ႉ။ ယႃႇပေၵႂႃႇၼႄးတၢင်းၽိတ်းတၢင်းသင်ပိူၼ်ႈ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ၵွပ်ႈပိူဝ်ႈၸဝ်ႈၵဝ်ႇၼႆႉၵေႃႈ မီးလွင်ႈတၢင်းၼမ်ႉၵတ်းၼင်ႇၵဝ်ႇ။ ဢဝ်တြႃးၶဝ်ႈဢူၵ်းၶဝ်ႈၸႂ်လႄႈ ၸုၼ်ႉၽႃႈဝၢင်းလႆႈၼႂ်းတူဝ်ၸႂ်၊ ၸုၼ်ႉၽႃႈဝၢင်းလႆႈၼႂ်းၶၼ်ႇထႃႇႁႃႈပိူင်ယဝ်ႉၼႆၵေႃႈ တၼ်ႇႁႃႇတူဝ်ၼႆႉ မၼ်းတေတတ်းၶၢတ်ႇပႅတ်ႈ။ ပေႃးတၼ်ႇႁႃႇတတ်းၶၢတ်ႇပႅတ်ႈယဝ်ႉၼႆၸိုင် ဢုပႃႇတၢၼ်ႇၵေႃႈ မၼ်းဢမ်ႇမီး။ ၵၢမ်ႇမၼ်းဝႃႈၼႆၵေႃႈ မၼ်းၵေႃႈမူတ်းဢႃႈ။ ဢၵုသူဝ်ႇၵၢမ်ႇမၼ်းဝႃႈၼႆၵေႃႈ မူတ်းပႅတ်ႈဢႃႈ။ တီႈၶႅမ်ႉၶႅမ်ႉမၼ်းၵေႃႈ မၼ်းတေလႆႈၵႂႃႇပဵၼ်ၵုသူဝ်ႇၵၢမ်ႇ။ ၵူၺ်းၵႃႈ ဢၵုသူဝ်ႇၼႆႉ မၼ်းတေတတ်းၵႂႃႇလၢႆးလဵဝ်။ ဢၸႃႇတိ ဢပျႃႇထိ ဢမရၼၵေႃႈသုတ်းၼႃႇ၊ တီႈၵႄႇသုတ်းမၼ်းၵေႃႈ ဢမ်ႇပူၼ်ႉၸဵတ်းပွၵ်ႈဢႃႈ။ ၸင်ႇဝႃႈ ပေႃးဢၼ်လၢႆးဢၼ်ႁဝ်းၸၢင်ႈတိုၵ်းၵမ်ဢဝ်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ သမ်ႉတေလႆႈၼင်ႈလႄႈတူၺ်းၸဵပ်း၊ ႁဵတ်းသင်လႄႈ တေၼင်ႈႁႂ်ႈတုၵ်ႉၶပေႃးၵိူတ်ႇ၊ ၼင်ႇႁိုဝ်လႄႈၼင်ႈသိုဝ်ႈလႄႈ မၼ်းတေႁၼ်ၸဵပ်းဝႆး ႁၼ်တုၵ်ႉၶဝႆး။ ပေႃးႁၼ်ၸဵပ်းႁၼ်တုၵ်ႉၶယဝ်ႉၼႆၸိုင် ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တုၵ်ႉၶ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး။ ပေႃးႁၼ်တုၵ်ႉၶၵေႃႈႁၼ်တြႃး၊ ပေႃးႁၼ်တြႃးၵေႃႈႁၼ်ၽြႃး၊ ပေႃးႁၼ်ၸဵပ်းၵေႃႈႁၼ်ၽြႃးၼၼ်ႉၼႃႇ၊ ပေႃးႁၼ်တုၵ်ႉၶၵေႃႈႁၼ်ၽြႃးၼႃႇ တီႈပွင်ႇပဵၼ်ၸိူင်ႉၼၼ်။ ပေႃးႁဵတ်းၸိူင်ႉၼႆ ပဵၼ်ၸိူင်ႉၼႆ တီႈတႄႉၸိုင် တေႁူႉဢႃႈ။ တြႃးဢၼ်ဝႃႈၼၼ်ႉ ၽြႃးဢၼ်ဝႃႈၼၼ်ႉ ၶဝ်ႁဵတ်းၸိူင်ႉႁိုဝ်လႄႈ ၶဝ်ၶၢမ်ႇမႃးလႆႈၸိူင်ႉႁိုဝ်။ ပေႃးၶၢမ်ႇတုၵ်ႉတီႈသုတ်းယဝ်ႉ ၶၢမ်ႇတုၵ်ႉၶတီႈသုတ်းယဝ်ႉ ၶၢမ်ႇၸဵပ်းတီႈသုတ်းယဝ်ႉၼႆ ပေႃးၸဵပ်းတုၵ်ႉၶမၼ်းသုတ်းၵႂႃႇယဝ်ႉၼႆ မၼ်းၵေႃႈပျေႃႇႁႃတီႈဝႃႈ မီးသုၶဢၼ်ဝႃႈၼၼ်ႉ သၼ်ႇတိသုၶဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးဝႃႈဢၼိၸ်ႉၸသုတ်း သၽႃႇဝပဵၼ်လူႉသုတ်းယဝ်ႉၼႆၵေႃႈ ၼိၸ်ႉၸဢၼ်ဝႃႈၼၼ်ႉၵေႃႈ ၵိူတ်ႇၶိုၼ်ႈမႃးသိုဝ်ႈၼႃႈတၼ်းတႃ။ ပေႃးဢတ်ႉတတူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ဢမတၼႆႉၵေႃႈ ၵိူတ်ႇၶိုၼ်ႈမႃးယူႇ သိုဝ်ႈၼႃႈတၼ်းတႃၵမ်းလဵဝ်။ လၢႆးဢၼ်ႁဝ်းႁဵတ်းၸိူင်ႉၼႆၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေၸဵဝ်းသုတ်းၸဵဝ်းသဵင်ႈ၊ ၼင်ႇႁိုဝ်လႄႈ မၼ်းတေၸဵဝ်းမူတ်းၸဵဝ်းသဵင်ႈ တုၵ်ႉၶလႄႈသင် ၸဵပ်းလႄႈသင် လေႃးၽ တေႃးသ မေႃးႁ မႃႇၼ ၵိလေႇသႃႇ တင်းမူတ်းတင်းသဵင်ႈၼႆႉ ၼင်ႇႁိုဝ်လႄႈ ပေႃးတေၽဝ်ပေႉမၼ်းလႆႈၼႆၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ တေလႆႈသူၼ်းၾႆးလုၵ်ႉလုၵ်ႉ။ တႃႇတေၽဝ်ပႅတ်ႈၵိလေႇသႃႇၼႆႉ ၶမ်းၸႅတ်ႈဢမ်ႇၵူဝ်ၾႆးၼႆၼႃႇ၊ ယိူၼ်ႉလႆႈပဵၼ်တႅင်ႈၶမ်းဢႃႈ၊ ယိူၼ်ႉလႆႈပဵၼ်တုမ်မႆႉဝႃႈ။ ပေႃးမၼ်းပဵၼ်ၶမ်းၸႅတ်ႈၼႆႉ ၶႂ်ႈၽဝ်ၵေႃႈၽဝ်ဢႃႈ၊ ၶမ်းၵေႃႈယင်းတိုၵ်ႉပဵၼ်ၶမ်းဢႃႈ။ ပေႃးမၼ်းဢမ်ႇၸႂ်ႈၶမ်းၸႅတ်ႈၼႆႉ မႆႉၶႂ်ႈၵႅၼ်ႇၶႅင်ၵေႃႈ ႁိုဝ်မီးၵႃႈၶၼ်ၵေႃႈယဝ်ႉ၊ ပေႃးၺႃးၾႆးၵေႃႈႁၢႆမူတ်းဢႃႈ၊ ဢမ်ႇလိူဝ်သင် လိူဝ်လွၼ်ႉလိူဝ်ၵႅၼ်ႇသင်မၼ်းဢႃႈ။ ပေႃးပဵၼ်ၶမ်းၸႅတ်ႈၼႆႉ မၼ်းတိုၵ်ႉပဵၼ်ၶမ်းဢႃႈ။ မိူၼ်ၼၼ်ၼင်ႇၵဝ်ႇ တူဝ်ႁဝ်းၸႂ်ႁဝ်းၼႆႉၵေႃႈ ဝႆႉမိူၼ်ၼင်ႇၶမ်းၸႅတ်ႈၼႆႉ၊ ပေႃးၽဝ်ၵေႃႈ ဢၼ်လီမၼ်း ဢၼ်မိူၵ်ႈဢၼ်လိူင်ႈမၼ်း ဢၼ်ပိူၼ်ႈလေႃးလႄးမၼ်းၸိူဝ်းၼၼ်ႉ ဢၼ်ၵႅၵ်ႉဢၼ်ပွမ်ၼႆႉ မၼ်းတေဢွၵ်ႇသေ မီးၵႃႈဢၼ်တႄႉၵူၺ်း မၼ်းတေယူႇ။ လွင်ႈတၢင်းပရမၢတ်ႈၵူၺ်း မၼ်းတေၶၢင်ႉဝႆႉယူႇ။ လွင်ႈတၢင်းလီ ဢၼ်တီႈမၼ်းမီးဝႆႉ ဢၼ်ၸႅတ်ႈၸၢင်ႇဝႆႉ ဢၼ်မၼ်းမၢၼ်ႇ ဢၼ်မၼ်းၸႅတ်ႈယူႇဝႆႉ ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ပရမၢတ်ႈသၽေႃးၼႆႉ မၼ်းတေၶၢင်ႉဝႆႉ။ ၵွပ်ႈၼၼ်ၼႃႇ ႁဝ်းမႃးႁႃၼႆႉ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ၊ ႁႃလွင်ႈတၢင်းဢၼ်တေဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးႁႃၵေႃႈတေလႆႈထူပ်း၊ ပေႃးထူပ်းၵေႃႈတေလႆႈပဵၼ်၊ ပေႃးပဵၼ်ၵေႃႈတေလႆႈၸၢမ်ႇ။ ၼႆႉ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇဝႃႈ ပေႃးႁဝ်းၶႂ်ႈပူၼ်ႉၸဵပ်းၵေႃႈ ယႃႇပေၵူဝ်ၸဵပ်း၊ ၶႂ်ႈပူၼ်ႉတုၵ်ႉၶၵေႃႈ ယႃႇပေၵူဝ်တုၵ်ႉၶ၊ တေလႆႈႁဵၼ်းႁူႉ လႆႈယူႇၸွမ်းမၼ်း ၸင်ႇတေပူၼ်ႉမၼ်းလႆႈ။ ပေႃးၵူဝ်မၼ်းတႄႉ ပၢႆႈၵႂႃႇတၢင်းလႂ်ၵေႃႈ ဢမ်ႇပူၼ်ႉ၊ မိူၼ်ငဝ်းလႅၼ်ႈၸွမ်းၵူၼ်ႈဢႃႈ။ ႁဝ်းထၢင်ႇဝႃႈ ႁဝ်းၼိုင်လႆႈ ၽိုၼ်ႉလႆႈ တူင်ႉလႆႈ၊ ထၢင်ႇဝႃႈ ၶၢႆႉလႆႈ ယၢႆႈလႆႈ၊ ထၢင်ႇဝႃႈ ၵႂႃႇႁႃမေႃယုၵ်ႉမေႃယႃလႆႈ၊ ဝၼ်းၸဝ်ႉၸဝ်ႉမႃး ႁဝ်းဢမ်ႇၵႂႃႇလႆႈၼႆ တေၸၢင်ႈႁဵတ်းၸိူင်ႉႁိုဝ်လႃႇ။ ႁဝ်းတေၶၢမ်ႇ ႁဝ်းဢမ်ႇမီးတြႃး ၶဝ်ႈဢူၵ်းၶဝ်ႈၸႂ်ၼႆၼႆၵေႃႈ ႁဝ်းၵေႃႈတေတၢႆ ပဵၼ်လွၵ်းပဵၼ်လၢႆ တၢႆဢမ်ႇႁူႉတၢင်းတၢႆၵေႃႈ ႁဝ်းတေသုမ်းဢႃႈ။ ၵိူတ်ႇမႃးၽဝၸၢတ်ႈၼႆႉတႄႉ ႁဝ်းဢမ်ႇမီးဢလၢင်း ဢမ်ႇလႆႈၼမ်ႉမျၢတ်ႈသင်ဢႃႈ။ ဢလၢင်းႁဝ်းမီး ႁဝ်းသမ်ႉဢမ်ႇႁႃၼမ်ႉမျၢတ်ႈၵေႃႈ တၢင်းၽိတ်းတႄႉ ဢမ်ႇမီးတီႈပိူၼ်ႈ မီးတီႈႁဝ်းဝႆႉၼႃႇ။ မီးတီႈႁဝ်းၶတ်းၸႂ် မီးတီႈႁဝ်းႁတ်းႁၢၼ်။ ယွၼ်ႉပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်။ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း။ ထမ်းၸႂ်ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ် ၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ် သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ် သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဝူၼ်ႉၵေႃႈလီ ပဵင်းပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႁႂ်ႈ။